ၼေႃႈ။ ယိပ်းပွၼ်ႈပၼ်ၼိုင်ႈၵမ်း ၼမ်ႉထႅမ်မၼ်းၼိုင်ႈယွတ်ႈ၊ ယိပ်းပွၼ်ႈပၼ်ၼိုင်ႈၵမ်း ၼမ်ႉထႅမ်မၼ်းၼိုင်ႈယွတ်ႈ ၵေႃႈဢွတ်းပီႈၼုမ်ႇလုတ်ႈ ၽူၵ်ႇလွင်ႈမႃး။ ၵမ်းၼၼ်ႉ တၢင်းမႄႈတၢင်းပေႃႈ ၼွၼ်းထွမ်ႇသဵင် လုၵ်ႈႁၵ်ႉတဵတ်ႇမွႆႈ ၵွႆသမ်ႉၶိုၼ်း လုၵ်ႈမေးတႆႈၽႆး လႆႈတူၺ်းလုၵ်ႈၵူဝ် ၵူၼ်းယၢမ်းၵမ်းလိုၼ်း လွၵ်ႇပွင် ၼႅတ်ႈပူၵ်းၼႅတ်ႈႁွင်ႇ ယွင်ႈတူၺ်းလႄႈ ၶိင်းၼႆႉၶႄႇ ၽဝ်ႇမၼ်းယဝ်ႉလိူဝ်ၼႃႇပႃး။ မႃးဝူၼ်ႉတူၺ်း လွင်ႈဢၼ်ပေႃႈတၢင်းမႄႈ တေလဵင်ႉတၢင်းလုၵ်ႈလၢင်း ၼိုင်ႈၵူၼ်း ၼိုင်ႈၵူၼ်းၼႆႉ မၼ်းၼႃႇမဝ်တေႃႇတေႃႇ။ ပေႃးလုၵ်ႈလၢင်းယဝ်ႉတၢင်းသၢႆ ပၢႆႈၶၢႆႉဢဝ်လုၵ်ႉၶိုၼ်း တဵမ်ၼွၼ်းမွႆႈတၢင်းၶႃႈ။ ပေႃးလုၵ်ႈလၢင်းယဝ်ႉတၢင်းသၢႆ ပၢႆႈၶၢႆႉဢဝ်လုၵ်ႉၶိုၼ်း တဵမ်ၼွၼ်းမွႆႈတၢင်းၶႃႈၼႆၼႆႉ။ ၵမ်းၼၼ်ႉ မႄႈၵေႃႈ ၵမ်းဝႃႈၽိတ်းလိူတ်ႈ ၵမ်းဝႃႈၽိတ်းၽူၼ် ထူၼ်ႈလိူဝ်ပိူဝ်ႈဢၼ်လုၵ်ႈၵဝ်ႇ ၵွႆးၵွႆး မၢင်ပွၵ်ႈမိူဝ်းပွႆး သမ်ႉပေႃးဢၢင်ႈလႄႇၽႃႇဝႅၼ် ၶီႈလိုၼ်းပိတ်းၸပ်းမႃးၽႃႇၼႆ။ ပႃးႁူႉပဵၼ်ၸိူင်ႉၼႆၼႆႉ ပဵၼ်မႄႈပဵၼ်ပေႃႈၵူၼ်း ထူၼ်ႈၵႄႇၼႃႇ ႁႃလဵင်ႉလုၵ်ႈလဵင်ႉလၢင်း ႁၢင်ႈပေႃးဢူၼ်ႈပေႃးဢွၼ်ႇ ပဵၼ်ၵမ်ႇတႄႉပဵၼ်ဢႃႇၵမ်ႇ။ လႆႈမႃး 10 လိူၼ်ၸမ်ၶဝ်ႈ 9 လိူၼ်တိုၵ်ႉၵိုင်ႇၶိုင်ႈ ၵျၢမ်ႇဢၢင်ႈၽိုၵ်းယၢင်ႈမၢင်ပွင် သဵၼ်ႈလူမ်းသဵၼ်ႈလုၵ်ႉတုၵ်း မႅၼ်ႈသဝ်မႆႉလၵ်း ၸၵ်းၽႂ်မႄႈၽိုၵ်းတွမ် ဢဝ်လုၵ်ႈၸုၵ်း ယႃႇပႆယၢင်ႈဝၢင်းတမ်း။ ၶမ်းမႄႈပေႃးလႆႈၸွမ်း ၽၢမ်းၸွမ်းၸွႆႈ ၸွမ်းႁွႆပႃလုၵ်ႈလၢင်း ယူႇတႃႇသေႇ သေၵွပ်ႈၵွင်ႈလင် သေၵွပ်ႈၵွင်ႈလင်ၼႆၼႆႉ။ မၢင်ပွၵ်ႈၵိၼ်ၼိူဝ်ႉၵိၼ်ပႃ ၵၼ်ၼႅတ်ႈလိူၵ်ႈႁႃ ဢဝ်ပၼ်ၼိူဝ်ႉလီၵွႆးၵွႆး မီးသွႆးယဝ်ႉ ဢဝ်ၵူၼ်းၼုၵ်ႉၶဝ် ႁဝ်းၵေႃႈပဵၼ်မႄႈပဵၼ်ပေႃႈ ၵူၺ်းလႆႈၵိၼ်ၼိူဝ်ႉ ၸပ်းလုမ်ႈၸပ်းၵၢင်တႃၼင်ႇၼႆ။ သေမိူဝ်ႈၽိုၵ်းယၢင်ႈၽိုၵ်းၵႂႃႇ မႃးတႃႇၸဝ်ႈသင်ႇဝႃႈ သဵင်ႈသဵင်ႈတွမ်တွမ် သဵင်ႈသမ်ႉပေႃးဢူၼ်ႈယွမ်းယွမ်း မွမ်းမွမ်း တိုၼ်းလဵင်ႉၵိၼ်ဢၢမ်းၶမ်း လုၵ်ႈၸၢႆးဢွၼ်ႇတႃမူၼ်း တႃမူၼ်း။ တိုၵ်ႉၵႅမ်ယၢင်ႈသိုင်ႈသၢင်ႈဝၢင်းဝိူဝ်ႈ တိုၵ်ႉၵႅမ်ယၢင်ႈသိုင်ႈသၢင်ႈဝၢင်းဝိူဝ်ႈ ၶီႇမိူဝ်ႈၶမ်းလဵဝ်ႁႆႈ လုၵ်ႈၸၢႆးဢွၼ်ႇတေယိူင်ႈၵႂၢမ်းၸူၼ်း။ ၼွၼ်းၼႃႈႁိူဝ်ႈ သႂ်ႇမႄႈၸွမ်း ဢုမ်ႈၸွမ်းႁွပ်ႇ ၸွမ်းမႃးပႂ်ႉတူၺ်းလွမ် ၶမ်းမႄႈပေႃႈၶေႃးပေႃႈယွမ်မႃးတႄႉတႄႉ။ ဝၢၼ်ႈၶိုၼ်း ယၢၼ်ၸိတ်ႉပိူၼ်ႈၶဝ် မႄႈၸဝ်ႈပေႃႈလႄႈ သၼ်သဝ် ပေႁၢႆႉၵျၢမ်းလႄႈ ႁိုၼ်ႁွမ် ပေႁၢႆႉၵျၢမ်းလႄႈ ႁိုၼ်ႁွမ်ၼႆ။ လွမ်ပႂ်ႉၸွမ်း ပွၼ်ႈပၼ်ၶဝ်ႈၶမ်း လုၵ်ႈပေႃႈ သွတ်ႇၵၢင်ႁိူၼ်းၼႆႉ ၵၢင်ႁိူၼ်း လုၵ်ႈၵေႃႈ ဝႆႉႁၢႆႉၼႃႇ ၵႂႃႇတၼ်းလၢၵ်ႇၵၢၼ် ၶိုၼ်ႈၽိူၼ်ၶဝ်သေယဝ်ႉ ၼွၼ်းယိူတ်ႈဝၢင်းမွႆႈတူဝ်လိူၼ်။ မႃးၵႄႈႁိူၼ်းမႄႈမႃႇတႃႇ ၵႂႃႇသၼ်လၢၵ်ႈၽိူၼ်ပၼ်ႇ ၵိုၼ်းသေႃးတၵ်းမေႃႈ ၶဝ်ႈမေႃႈၽၵ်းမဝ်ႇ ႁိုဝ်ဝႆႉၵိုတ်းသင် ႁိုဝ်ဝႆႉၵိုတ်းသင်ၼႆၼႆႉၼေႃႈ။ သင်ဝႃႈလုၵ်ႈၵေႃႈ ၵျွၵ်ႉလႅတ်ႈဝႅၼ်ဝူၼ်ႉ ၼွၼ်းထူၼႂ်းႁိူၼ်း ၸိူၼ်းတူဝ်ဝၢင်းၶျႃး ဢလႃးတႄႉ တၢင်းႁၢႆႉသၢႆၵေႃႈ တိုၼ်းမဝ်တူၺ်းၼႃႈတူၺ်းလင်။ ဝၢင်းတႄႉ မၢင်ပွၵ်ႈၶမ်း လုၵ်ႈၵိၼ်ယဝ်ႉၶၢႆပႅတ်ႈ ၶမ်းမႄႈၵႃႈၼႅတ်ႈၵဵပ်း ၵွပ်ႈၵိၼ်ၶိုၼ်းၼႆႉ ၵိၼ်ၼႃႈၶိုၼ်း။ လူင်တႄႉ ဢမ်ႇႁူႉဢမ်ႇပွင်ႇ ၽွင်းဢၼ်ပီႈတႃႇမႃႇတႃႇ ၽြႃးၶမ်းၸဝ်ႈ ပေႃးသုၵ်ႉသၼ်ႇသဝ်ႇ ႁႃလွင်ႈၶမ်းငိုၼ်း။ တိုၼ်းၼႃႈသမ်ႉမႃး မၢင်ပွၵ်ႈယင်းတိုၵ်ႉၵိၼ်ၶဝ်ႈ ပၢႆလေႃႇဝႅၼ်ယဝ်ႉ ဢဝ်ၼမ်ႉၽၵ်းပိၼ်ႇ ၵိၼ်ၵေႃႈႁိုဝ်ထၢၼ်ႇတၼ်းဢိမ်ႇ ၸၢႆးလုၵ်ႈပေႃႈၶီႈၼူၵ်ႉၵူၼ်း ၵိၼ်ၵေႃႈႁိုဝ်ထၢၼ်ႇတၼ်းဢိမ်ႇ ၸၢႆးလုၵ်ႈပေႃႈၶီႈၼူၵ်ႉၵူၼ်း ထႅင်ႈၼႆႉ။ ၵႃႈၼႅတ်ႈၼႆႉ ၸဵတ်းလၢင်ႉသၢင်ႇသီႇ ၵႃႈၼႅတ်ႈၼႆႉ ၸဵတ်းလၢင်ႉသၢင်ႇလီ မႄႈသီႇၶႆႇၼုင်ႈ တုၵ်းယွၼ်းပိူင်လႂ် ပိၵ်ႉသမ်ႉၶၢမ်ႇၸႂ် ၵႃႈၼႅတ်ႈသိုဝ်ႉပၼ်မူၼ်းၸေး ၵွၼ်ႇလၢင်းသေဢွၼ်ႇသၢႆ လႆႈပိၼ်ႇၽူၼ်ၼႆ။ သဵမ်ႈတီႈၵူၼ်းလႄႈတင်းသေ မၢင်မိူဝ်ႈၶူဝ်း ပေႃႈၶူဝ်းမႄႈပေႃႈၽင်ယွၵ်ႇ ၼႅတ်ႈၸေႃးယဵပ်ႇၸုၵ်းၼုင်ႈဝဵၼ်း ႁွတ်ႈတူဝ်ၶိင်းၼႂ်းတူဝ်ၶိင်း။ ၶႂ်ႈၵိၼ်ပေႃးလႆႈၶၢမ်ႇယဵၼ် ၵဵပ်းဝဵၼ်းသိမ်းဢႅင်ႇ သႅင်ဢွၼ်ႇၵေႃႈပဵၼ်လုၵ်ႈတုၵ်ႉတဝ်ႈ ၸဵမ်ၵူႈၸၢႆးယိင်း။ ၵိင်ႇမိူဝ်ႈၽွင်းလုၵ်ႈယၢင်ႈလဵၵ်းပႆယႂ်ႇ လွမ်ပႂ်ႉမွင်းၽႂ်သဵဝ်ႈ ပေႁဵတ်းၵၢၼ် လွမ်ပႂ်ႉမွင်းၽႂ်သဵဝ်ႈ ပေႁဵတ်းၵၢၼ်ၼႆႉ။ ၵၢၼ်ၼႅတ်ႈၸႂ်ႁဵၼ်းဢဝ်တၢင်းလၵ်း ၶဝ်ႈၽၵ်းႁဵတ်းပၼ်ဢၼ်ပဵၼ် ငိုၼ်းတေသိုဝ်ႉဢဝ်တၢင်းၵိၼ် ပၼ်ပဵၼ်ဝၼ်းဝၼ်း လႆႈယွၼ်းႁၢင်ႈမဝ်ႇထၢၼ်ႇ ၶွင်သမ်ႉယင်းပႆႇမေႃႁူႉတၢင်းယၢၵ်ႈတၢင်းပၢၼ်။ ပၢၼ်မိူဝ်ႈယင်း ပၢၼ်မိူဝ်ႈ ၽွင်းလုၵ်ႈယင်းလဵၵ်ႉလႅင်ႇ ဢတၢင်းသီႇ မီးၸႂ်ၵၢၼ်ၵဵပ်းဢွမ်ငွမ် ယႂ်ႇပဵၼ်ၵူၼ်းၼႆႉပဵၼ်ဢႃႇၵူၼ်း။ ၶႂ်ႈၵိၼ်တႄႉၵေႃႈမီးမီး ၶႂ်ႈလႆႈၵေႃႈပေႃးပေႃးၼေႃႈၼေႃႈ ဢဝ်ၵႂႃႇ မႃႇတႃႇၵေႃႈပဵၼ်မႄႈၸွမ်း ၸၢႆႇပၼ်လုၵ်ႈယိင်းလုၵ်ႈၸၢႆးဢွၼ်ပၢၼ်ထၢၼ်ႇၵေႃႈမူၼ်ႈ။ ၼွၼ်းၼႃႈႁိူဝ်ႈၸွမ်းလုၵ်ႈလၢင်း ႁၢင်ႈၶမ်းမႄႈပေႃႈၶႂ်ႈသပ်းယွင်ႈ ၽွင်းတိုၵ်ႉယင်းလဵၵ်ႉယင်းလႅင် ၽွင်းတိုၵ်ႉယင်းလဵၵ်ႉယင်းလႅင် ၼႆႉၼႆႉ ၵုင်ႇပေႃႈၵုင်ႇမႄႈ ဢၼ်ဝႃႈၼႆႉ မၼ်းယႂ်ႇ မၼ်းၵႂၢင်ႈၼႃႇ ဢၼ်ဝႃႈၼၼ်ႉ ၶႂ်ႈဢၼ်လုၵ်ႈယိင်းလုၵ်ႈၸၢႆးတင်းလၢႆ မီးတၢင်းပွင်ႇၸႂ်ႁၼ်ထိုင်သေၵမ်း။ ၸႂ်ယႂ်ႇလုၵ်ႈပေႉၵၢၼ်၊ ၸႂ်ယႂ်ႇလၢၼ်ပေႉၶူၵ်ႉ၊ ၸႂ်ႁၢႆႉမေးႁႂ်ႈလီ၊ ၸႂ်သီႇမေးႁႂ်ႈသိူဝ်း၊ ၸႂ်ပိုင်ႈမႆႈမႆႈႁၵ်ႉ၊ ၸႂ်ပိုင်ႈလၵ်ႉလၵ်ႉၵူၼ်း၊ ၸႂ်တႄႉၸၢင်ႈၶႆႈ လႆႈႁၼ်ၸၢင်ႈဢုပ်ႇ၊ ၸႂ်ပျေႃႇၸၢင်ႈပီး မီးငိုၼ်းၸၢင်ႈၵႆႉ၊ ၸႂ်ႉပိူၼ်ႈယႃႈၸႂ်ႉလၢႆ ၶွင်ၶၢႆယႃႈဢဝ်တွၼ်ႈပီႈၼွင်ႉ၊ ၸႂ်ႉၵေႃႈဢဝ် မဝ်ၵေႃႈပႅတ်ႈ၊ ၸႂ်ႉပိူၼ်ႈၸၢင်ႈႁၢမ်ႈပဝ်ႇ ၸႂ်ႉတူဝ်ၵဝ်ႇၸၢင်ႈဝႆႈ၊ ၸႂ်ႉပိူၼ်ႈဢမ်ႇပၼ်ငိုၼ်း ဝၢႆးလိုၼ်းဢမ်ႇမႃးထႅင်ႈၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈယႂ်ႇၵူၼ်းလူင် ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ဢမ်ႇဝႃႈၸဝ်ႈႁဝ်းယူႇၼႂ်း ပရိယတ်ႉတိ သႃႇသၼႃႇ ပတိပတ်ႉတိ သႃႇသၼႃႇ ပတိဝေႇတႃႇ သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ်ၵေႃႈယဝ်ႉ ႁူမ်ၸူမ်းႁပ်ႉတွၼ်ႈ ၵုမ်ႈၵွမ်ႈၼွမ်းဝႆႈ ပီႈၼွင်ႉဢမျႃး ၽူႈထွမ်ႇယိၼ်း တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇဢူဝ်ႇ တၢင်းၼႃႈဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း ၼႃႈဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ gdpan9.com ႁူမ်ၸူမ်းႁပ်ႉတွၼ်ႈ တၢင်းၼႃႈလႅင်းၶွင် ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ တၢင်းယူႇထုပ်ႉၵေႃႈ ထွမ်ႇယိၼ်းၵၼ်လႆႈယဝ်ႉၼေႃႈ။ ပဵၼ်ၽႃႇသႃႇဢင်းၵိတ်ႉဝႃႈ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ၶႃႈၼေႃႈ။ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းပဵၼ်တႆးၵေႃႉတႆးသေႇ ၸွမ်းတိတ်းတၢမ်းၵၼ်ၼမ်ၼမ်ၶႃႈ။ ၼင်ႇႁိုဝ် ႁဝ်းၶႃႈတေလႆႈဢဝ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၸိူဝ်ႉၶိူဝ်းတႆးႁဝ်း ၽၢၵ်ႇၽင်ဝႆႉ ၼႂ်းၵမ်ႇၽႃႇလေႃးၵႃႉ ပဵၼ်ၵႂၢမ်းလီၵႂၢမ်းၵျႃႉ ၵႂၢမ်းပေႃႈၵႂၢမ်းမႄႈ တီႈမီးတၢင်းယဵၼ်ႇငႄႈ ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး မေႃသိုပ်ႇသၢၼ်တိုဝ်းၵမ် ၽႃႇသႃႇၽိင်ႈထုင်း တၢင်းယဵၼ်ႇငႄႈ ၶွင်လီၶွင်မျၢတ်ႈ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈဢေႃႈ။ မီးတၢင်းမဵတ်ႉတႃႇတြႃးသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်း ၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈ 062 649 9249။ ဆုံစည်းဖို့ဆိုတာ ဒီအချိန် မမြင်ဘူးကွယ်။ လှည့်စားတတ်တဲ့ ကျမရဲ့ သားကောင်ဟာ ယုံစားခဲ့ရရင် ဒါမျိုး မဖြစ်သင့်ပါ။ ရင်နှစ်ဖွယ် ဝေးခဲ့ရပြီကွာ။ ဟိုတုန်းက အကြောင်းကြောင့် မြင်ယောင်ကာ နေသေးတယ်။ တူတွဲခဲ့လို့ ပျော်မြူးကြပုံရဲ့။ ကိုယ်တို့ထဲကတော့ သူချစ်များတယ်။ ဒီစကားသံ မင်းမှတ်မိနဲ့ကွယ်။ ဝင်လူဆဲမိ အတူပါသွားလေပြီ။ ကြင်နာစရာတွေ သိမ်းပိုက်ခဲ့ကာ ကြုံတွေ့မဲ့နှုတ်တော့ တစ်မျိုးနဲ့ဝေးချင်။ ရှင်သခင် ဒါကို ချီးမြှင့်ပေးပါ။ ဢၼ်မီးယဝ်ႉ တႃႇတေႁၼ်ၵၼ် ထႅင်ႈယၢမ်းလဵဝ် ၵွပ်ႈၼၢင်းမီးၸူႉ ႁၵ်ႉပႅင်းၵေႃႈမႂ်ႇယဝ်ႉ။ မိူဝ်ႈဝၼ်းႁဝ်းႁႃလႆႈၸုင် ယိပ်းမိုဝ်းၸွမ်းၵၼ် ႁၼ်ၼႂ်းတႃ ၸၢႆးမႂ်းလိုမ်းယၢပ်ႇယဝ်ႉ။ ဢၼ်ငိၼ်းယဝ်ႉ ၵႂၢမ်းဢွၼ်ႇသူ မေႃလၢတ်ႈႁၵ်ႉပႅင်းၼၼ်ႉ လွင်ႈတၢင်းၶပ်ႉႁဝ်းသူၼႆႉ ၽႂ်ယႂ်ႇၼမ်။ ၶေႃႈၵႂၢမ်းၸိူဝ်းၼႆႉတႄႉ ဢၼ်မီးယဝ်ႉၵႃႈၶၼ် ၼွင်ႉယိင်းသၢဝ် ၵူၼ်းလဝ်ႈၸႂ်ဢွၼ်ႇၼမ်။ ပီႈမႂ်းတွင်း ႁၼ်ႁၼ်တႄႉဢမ်ႇၸိုဝ်ႈ ၵွပ်ႈဝႃႈဢၼ်လႆႈမီးဝႆႉၼႂ်းၸႂ် ႁႂ်ႈၼၢင်းၸွမ်းႁူႉၵေႃႈ ဢမ်ႇမီးလွင်ႈဢီႈသင် ဢမ်ႇႁၼ်ယဝ်ႉ တႃႇတေၶိုၼ်းလႆႈႁၵ်ႉၵၼ်။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ ဢွၼ်တၢင်းသုတ်းၼႆႉၵေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇ ၸွမ်းပူႇသိၼ်ၼၢႆးသိၼ် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃးႁဝ်းၶႃႈ လႆႈၵႂႃႇၼွၼ်းၵျွင်းၼွၼ်းၵၢၼ်း လႆႈၵႂႃႇပွင်ၵၢၼ်လီ ၵွင်မူးၵုသူဝ်ႇ သၢင်ႈပႃႇရမီႇဝႆႉ ၸဵမ်မၼ်း တႃႇၼပႃႇရမီႇ သီႇလပႃႇရမီႇ ၽႃႇဝၼႃႇပႃႇရမီႇ လႆႈတီႈၽဵဝ်ႈသဵၼ်ႈတၢင်း တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလေႃးၵႃႉ လႆႈသၢင်ႈပႃႇရမီႇဝႆႉ ႁဵတ်းထႃႈဝႆႉ တႄႇဢဝ်မိူဝ်ႈၼႆႉၵႂႃႇ ဝၼ်းတၢင်းမိူဝ်းၼႃႈ မိူဝ်ႈၼႆႉၵေႃႈ လႆႈၶျႃႉသိၵ်ႉၶႃႇယဝ်ႉၼေႃႈ ပီႈၼွင်ႉႁဝ်းၶႃႈ။ လႆႈလၢႆႈသိၼ်ပႅတ်ႇမႃးပဵၼ်သိၼ်ႁႃႈၶေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃး ယွၼ်းပတႃႇသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇၼုမ်ႇႁၢႆႉၸၢႆးယိင်းႁဝ်းၶႃႈ တီႈလႆႈၵႂႃႇပဵၼ်ၸဝ်ႈတႃႇၼ ဢေႃးၸႃႇဢႃႇႁႃႇရ ၶဝ်ႈမုၼ်းၼမ်ႉၼူမ်း လဵင်ႉပူႇသိၼ်ၼၢႆးသိၼ်ၵၼ် ၼႂ်းဝၼ်းလိူၼ်လွင်ႈ 1 ၶမ်ႈ ၼင်ႇၼႆၶႃႈ။ မၼ်းပဵၼ်ၸၢမ်ႇထုင်ႉ တၢင်းၵျၢင်ႉလီၵမ်လီ တၢင်းဝူၼ်ႉလီ ႁဵတ်းလီလၢတ်ႈလီ ၵၢၼ်သၢင်ႈပႃႇရမီႇၼႂ်းပၢၼ်ၵူၼ်း မၼ်းပဵၼ်ၽိင်ႈထုင်းတၢင်းႁၢင်ႈလီ ၶွင်ၶိူဝ်းတႆးႁဝ်းၼေႃႈ။ ပၢႆဢမ်ႇပေႃး ၸူမ်းသိူဝ်းၸွမ်းၶႃႈ ၼုမ်ႇႁၢႆႉၸၢႆးယိင်း ၶွင်လုၵ်ႈလၢၼ်ပီႈၼွင်ႉတႆးႁဝ်းၶႃႈၼေႃႈ။ ပေႃးၶဝ်ဝႃႈမႃးၼင်ႇၼႆ ၵေႃႈလႆႈပဝႃႇရၼႃႇ ဢထိတ်ႉထၢၼ်ႇဝႃႈ ၵဝ်တေၽၢတ်ႇ ၵဝ်တေယၢၼ် ၵဝ်တေယူႇယၢၼ်ၵႆ ၵဝ်တေတိုတ်ႉတေပႅတ်ႈႁႂ်ႈလႆႈ လွင်ႈသုရႃႇပီႇယႃႇ ၼမ်ႉမဝ်း သလိၵ်ႈမေႃႈယႃႈ ပၢင်တေႃႇပၢင်လွင်ႈ ၵဝ်တေၽၢတ်ႇ ၵဝ်တေယၢၼ် ၵဝ်တေႁဵတ်းၵွပ်ႈပိူဝ်ႈလုၵ်ႈလၢၼ်ၵဝ်လႄႈ ၼႃႈႁိူၼ်းတႃယေး တေႁဵတ်းတႃႇဝုၼ်ႇပုၼ်ႈၽွၼ်း လုၵ်ႈၼၢင်းၼၢင်းမေးလႄႈ တႃႇတူဝ်ၸဝ်ႈၵဝ်ႇ တေယူႇလီမၢၵ်ႈမီးၵႂႃႇၼႃႈ တေလႆႈယူႇယၢၼ်ၵႆ ယေႃးၵႃႇတၢင်းပဵၼ် ၽေးၶဵၼ်ဢၼ်ႇတရႄႇ တေယဝ်ႉ တၢင်ႇယဝ်ႉ ပူၵ်းယဝ်ႉ ယိူၼ်ႉလႆႈယဝ်ႉ ယူႇယၢၼ်ၵႆယဝ်ႉ သုရႃႇပီႇယႃႇ ၼမ်ႉမဝ်း သလိၵ်ႈမေႃႈယႃႈ ယႃႈၽိူၵ်ႇယႃႈလမ် ပၢင်တေႃႇပၢင်လွင်ႈၼႆၵေႃႈ ၶႅၼ်းတေႃႈႁႂ်ႈ လုၵ်ႈလၢၼ်ပီႈၼွင်ႉတႆး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၼေႃႈ ၸဵဝ်းလႆႈယူႇလီမၢၵ်ႈမီးၵၼ်သေလႄႈ လႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင်ႇၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ လဵဝ်လူဝ်ႇ ဢွၼ်တၢင်းသုတ်းၵေႃႈ လေႃႇမူၼ်ႈတူၼ်ႈၸႂ်ပၼ် ပဵၼ်ၵႂၢမ်းမူၼ်ႈၵႂၢမ်းပျေႃႇ ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်းႁဝ်းၶႃႈၼေႃႈ။ ဢမ်ႇထၢင်ႇလႆႈႁၼ်ၵၼ်ထႅင်ႈယဝ်ႉ ပဵၼ်ၼင်ႇၼႆၶႃႈ။ မီးသွင်ၽႃႇသႃႇ ၵႂၢမ်းမၢၼ်ႈလႄႈၵႂၢမ်းတႆး ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢၼ်ဝႃႈၼၼ်ႉ ၽူႈၶႅၼ်ႇ ၽူႈလူင်ႉလႅၼ်ႇ ၽူႈမီးပိင်ႇၺႃႇၺၢၼ်ႇ မီးတင်းၼမ် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မွင်တီႈမွင်တၢင်းၵေႃႈဝႃႈ လႆႈယူႇပႃႈၼႃႈ လႆႈယူႇပႃႈတႂ်ႈ လၢၵ်ႈၼၢၵ်ႈ ၶိူင်ႈတိုၵ်းၶိူင်ႈယိုဝ်းသေလႄႈ ဢမ်ႇပၼ်ႁႂ်ႈလုၵ်ႈလၢၼ်ပီႈၼွင်ႉတႆး ၸိူဝ်းၸႃႉပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇ လႆႈမီးပၢႆးဝူၼ်ႉ တႃႇတီႈတေၶုၵ်းၶူၼ်ႉဝူၼ်ႉဝႆႉ တႃႇၸိူဝ်ႉတႃႇၶိူဝ်း တႃႇလိၵ်ႈတႃႇလၢႆး တေႃႇၽႃႇသႃႇၽိင်ႈထုင်းတၢင်းႁၢင်ႈလီၶိူဝ်းတႆးႁဝ်းလႄႈ မွင်ပွၵ်ႈလႆႈပျႃးဢွၵ်ႇမႃးဢိတ်းလဵဝ်ၵေႃႈ ႁႅမ်ပႅတ်ႈ ငႅၼ်းပႅတ်ႈ သိမ်းပႅတ်ႈ ဢဝ်လၢၵ်ႈၼၢၵ်ႈမႃးဢၢပ်ႈပၼ်မိုဝ်းလုၵ်ႈလၢၼ်ပီႈၼွင်ႉတႆး တိုၵ်းၵၼ်လႄႈသူ ယိုဝ်းၵၼ်လႄႈသူ ႁႅမ်ၵၼ်လႄႈပီႈၼွင်ႉၵၼ် ၼၼ်ႉလူးၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တေလႆႈၽုၺ်ႇၵႂႃႇ ၸွင်ႇႁၼ်ၶႃႈ ဢမတၵႂၢမ်းပဵၼ်တႆး ပီႈၼွင်ႉတႆးႁဝ်း ပေႃႈလုင်းသၢႆမၢဝ်း ၸၢႆးသၢႆမၢဝ်း ပေႃႈထဝ်ႈသၢႆမၢဝ်း လႆႈမႃးပိုတ်ႇၽုၺ်ႇထွမ်ႇယိၼ်းမိူဝ်ႈလႂ် ဢူဝ်ႈ လီထွမ်ႇယူႇတႃႇသေႇ ပဵၼ်ၼင်ႇၼႆၼေႃႈ။ ၸွႆႈၵၼ်ပိုၼ်ၽႄႈ သိုပ်ႇသၢၼ်တိုဝ်းၵမ် ယႃႇပေလႆႈဝီဝူၺ်ႇလီၸင်းလီၸၢၼ်း ယႃႇပေလႆႈပွႆႇတၢင်းလင် ပဵၼ်ယုၵ်ႉယၢၵ်ႉယိူဝ်ႈယႃႉ ယႃႇပေလႆႈပၢႆႈပႅတ်ႈၵႂႃႇတၢင်းၼႃႈသေလႄႈ လိုမ်းပႃႈလင် ပူႇႁဝ်းၼၢႆးႁဝ်း ၸိူဝ်ႉႁဝ်းၶိူဝ်းႁဝ်း ငဝ်ႈႁၢၵ်ႈၸိူဝ်ႉၸၢတ်ႈႁဝ်း ပဵၼ်ၽႂ်လႂ် ၶႅၼ်းတေႃႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး မေႃသိုပ်ႇသၢၼ်ၽိင်ႈထုင်း တၢင်းႁၢင်ႈလီ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃးဝၼ်းမိူဝ်ႈၼႆႉ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်ႉၸႃႉပီႈၼွင်ႉႁဝ်းၶႃႈ ဢမ်ႇတၼ်းလႆႈပုၵ်ႉၸေႃႇၵူဝ်းၵႆႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈဝႃး လိူၼ် 8 မူၼ်း တုတိယမႂ်ႇ ၶိုၼ်ႈ 15 ၶမ်ႈ ဝၼ်းလိူၼ် 8 မူၼ်း ဝၼ်းၶဝ်ႈဝႃႇ ၵွပ်ႈပိူဝ်ႈဝႃႈ လႆႈၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီၵွင်းမူးၵုသူဝ်ႇ လႆႈၵႂႃႇၼွၼ်းၵၢၼ်ၼွၼ်းၵျွင်းၵၼ်ၼေႃႈ။ မိူဝ်ႈၼႆႉ ဢဝ်ၾႆးၸပ်းတဵၼ်းတႆႈလႆႈ။ မိူဝ်ႈၼႆႉပဵၼ်ဝၼ်းၶဝ်ႈဝႃႇ ဝၼ်းဢထိထၢၼ်ႇၶဝ်ႈဝႃႇ ၶွင်ၸဝ်ႈသင်ႇၶႃႇရႁၢၼ်းၶႃႈ။ သင်ႇၶႃႇရႁၢၼ်း ၽွင်းယၢမ်းဝႃႇ 3 လိူၼ် 90 ဝၼ်း တေဢမ်ႇလႆႈၶၢႆႉၵၢၼ်ၶၢႆႉၵျွင်းယဝ်ႉၶႃႈ။ ပေႃးဢမ်ႇမီးၽေးၶဵၼ်ဢၼ်ႇတရႄႇ ႁၢင်ႈယႃႉတဝ်ၵဝ်ႇ မီးယေႃးၵႃႇၵႃႇလ ၵိၼ်ဝၢၼ်ႈၵိၼ်မိူင်း ယူႇၵၢၼ်ယူႇၵျွင်းဢမ်ႇလႆႈၼႄႇ မီးလွင်ႈလူႉႁၢႆတၢႆပႅတ်ႈၵၼ်ၼႄႇ ၽေးၶဵၼ်ဢၼ်ႇတရႄႇၼႄႇ ၾႆးမႆႈၵၢၼ်မႆႈၵျွင်းၼႄႇ ၽူႈမီးၵုင်ႇမီးမုၼ် လူႉႁၢႆတၢႆပႅတ်ႈ လူဝ်ႇၵႂႃႇလုမ်းလႃး ၸႃႉၸိူဝ်းၼႆႉ ပိူၼ်ႈပဝႃႇရၼႃႇ ဢထိထၢၼ်ႇ ယွၼ်ႉၵႂႃႇလႆႈ 7 ဝၼ်းယဝ်ႉ ၸင်ႇၵွႆႈမႃး ပဵၼ်ႇပွၵ်ႈမႃးတီႈၵျွင်း တီႈယၢမ်းၶဝ်ႈဝႃႇ ဢထိထၢၼ်ႇၵႂႃႇထႅင်ႈၵူႈ 7 ဝၼ်း ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃးတဵဝ်းၼႆႉၵႂႃႇ သင်ႇၶႃႇရႁၢၼ်း တေဢွၵ်ႇၵႂႃႇတုင်းသွမ်း တေၵႂႃႇႁပ်ႉ ၵႂၢမ်းမင်ႇၵလႃႇပၼ်တၵႃႇ ၸွမ်းဝၢၼ်ႈၸွမ်းၼႃး ၸွမ်းဝၢၼ်ႈၼႂ်းမိူင်း ၸႃႉၸိူဝ်းၼႆႉၵေႃႈ တေလႆႈပႂ်ႉထႃႈႁႂ်ႈၵၢင်ဝၼ်း ဢႃႇယုင်ႇၶိုၼ်ႈမိူင်းလႅင်း ၸင်ႇၵွႆႈယၢင်ႈဢွၵ်ႇၵျွင်းၵႂႃႇလႆႈ မွင်တီႈမွင်တၢင်း ၸိူဝ်းၸႃႉပိူၼ်ႈၵျၢင်ႉလီၵမ်လီ ၼႂ်းသႃႇသၼႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ၵၢင်ဝၼ်းတေတူၵ်းလွႆယဝ်ႉၼႄႇ သင်ႇၶႃႇရႁၢၼ်း ပိူၼ်ႈၵေႃႈတေၼႅတ်ႈၶဝ်ႈၵၢၼ်ၶဝ်ႈၵျွင်း ႁႂ်ႈယူႇၼႂ်းဝဵင်းၵျွင်း ၽွင်းယၢမ်းၵၢင်ၶမ်ႈၶိုၼ်းလပ်းသိင်ႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉတႆႈလႆႈၶႃႈ ၸိူဝ်းၸမ်လႆႈတႆႈမိူဝ်ႈဝႃး ဢမ်ႇၼၼ်တႆႈမိူဝ်ႈဝႃး မိူဝ်ႈၼႆႉတေတႆႈထႅင်ႈ ပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ႁဵတ်းတၢင်းမၢၵ်ႈမီးၸီးပွႆးယေး ၵေႃႈဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၽႂ်ဢမ်ႇပေႃးၸိူဝ်းၸႃႉ လူဝ်ႇယွၼ်းတၢင်းၸွႆႈထႅမ်ၸႃႉ ၸိူဝ်းၼႆႉၼေႃႈ။ တႆႈမိူဝ်ႈၼႆႉၶႃႈ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵွပ်ႈဢီႈသင်လႃႇ ထိုင်လႆႈမီးဝႃႇ 3 လိူၼ် ပီတင်းပီ လိူၼ်တင်း 12 ႁူၺ်ႇ ၼႂ်း 365 ဝၼ်း ၵွပ်ႈပိူဝ်ႈဝႃႈ ၼႂ်းၵၢပ်ႈပၢၼ် ပုတ်ႉထၵေႃးတမ ၽြႃးပဵၼ်ၸဝ်ႈ မိူဝ်ႈၵၢပ်ႈပၢၼ်ၼၼ်ႉၶႃႈၼေႃႈ ဢမ်ႇပႆႇမီးၶႃႈ လွင်ႈၶဝ်ဝႃႈ။ ၵူၺ်းၼႃႇဝႃႈ မိူဝ်ႈၵေႃႇတင်ႈသႃႇသၼႃႇၶိုၼ်ႈမႃးယဝ်ႉၼႆလႄႈ ၸဝ်ႈႁဝ်းၶႃႈ ဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ လိူၼ်ႁူၵ်းမူၼ်း ၸဝ်ႈႁဝ်းလႆႈၵေႃႇတင်ႈ ပုတ်ႉထင်ႇ ပုတ်ႉထ ထမ်ႇမ သင်ႇၶႃႇမိ ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ၸေႇၸုင်ႇၶိုၼ်ႈ ၼႂ်းဝၼ်းလိူၼ် 8 မူၼ်း ဝၼ်းၶဝ်ႈဝႃႇ။ ပေႃးၸိူင်ႉၼင်ႇၼၼ်ၵေႃႈ ဢွၼ်တၢင်းတီႈတေမီးဝႃႇ 3 လိူၼ်ၼၼ်ႉ ၵွပ်ႈပိူဝ်ႈဝႃႈ ၼႂ်းၽွင်းယၢမ်းၶၢဝ်းႁိုဝ်ႉၶၢဝ်းၽူၼ် ၵူၼ်းဝၢၼ်ႈၵူၼ်းမိူင်း ပိူၼ်ႈၽုၵ်ႇပိူၼ်ႈသွမ်ႈ ပိူၼ်ႈႁဵတ်းႁႆႈႁဵတ်းၼႃးၵၼ်ၼႆလႄႈ သင်ႇၶႃႇရႁၢၼ်းၼၼ်ႉ လႆႈဢွၵ်ႇတုင်းသွမ်းၵၢင်ၼႂ်တဵမ်ၸဝ်ႉ ၵွပ်ႈပိူဝ်ႈဝႃႈ မိူင်းပႆႇလႅင်း ဢမ်ႇႁၼ်သဵၼ်ႈတႃႈသၢႆတၢင်း သင်ႇၶႃႇရႁၢၼ်း လႆႈတႆႇတႄးၼႃးၶွင်ၵူၼ်းဝၢၼ်ႈၵူၼ်းမိူင်းၵႂႃႇ ႁဵတ်းႁႂ်ႈတႄးၼႃးဝႃႇ မုၼ်ၸဝ်ႈမုၼ်ၸၢင်းၸဝ်ႈသၢင်ႇ ၵႂႃႇၶိတ်းတူၵ်းတႄးၼႃး ႁဵတ်းႁႂ်ႈတႄးၼႃးပိူၼ်ႈလႆႈလူႉလႆႈသုမ်း ႁဵတ်းႁႂ်ႈၶူဝ်းၽုၵ်ႇသွမ်ႈပိူၼ်ႈလႆႈလူႉလႆႈသုမ်းၼႆလႄႈ တၵႃႇၵူၼ်းဝၢၼ်ႈၵူၼ်းၼႃး ၽူႈယႂ်ႇၵူၼ်းလူင် ၼႂ်းၵူၼ်းဝၢၼ်ႈၵူၼ်းၼႃး ၸိူဝ်းၸႃႉပိူၼ်ႈမီးၼႃႈၵၢၼ် လွင်ႈၽုၵ်ႇလွင်ႈသွမ်ႈ ၵေႃႈမႃးယွၼ်းတိူင်ႇပၢင်ႇ ဢုပ်ႇဢူဝ်း တိူင်ႇပၢင်ႇတေႃႇ ပုတ်ႉထၵေႃးတမၽြႃးဝႃႈ ၽွင်းယၢမ်းၽုၵ်ႇသွမ်ႈ ႁဝ်းယွၼ်းၶၢဝ်းတၢင်းမွၵ်ႈ 3 လိူၼ် ၼင်ႇႁိုဝ်သင်ႇၶႃႇရႁၢၼ်း တေဢမ်ႇလႆႈလုၵ်ႉတဵမ်ၸဝ်ႉ တေဢမ်ႇလႆႈၵႂႃႇယဵပ်ႇ ၶူဝ်းၽုၵ်ႇၶူဝ်းသွမ်ႈ ၼႂ်းတူင်ႈၼႂ်းၼႃး တႄးၼႃးႁဝ်းၵေႃႈ တေဢမ်ႇလႆႈလူႉလႆႈလႅဝ် ယွၼ်းႁႂ်ႈသင်ႇၶႃႇရႁၢၼ်း မိူင်းလႅင်းယဝ်ႉၼႆလႄႈ ၸင်ႇၵွႆႈဢွၵ်ႇၵႂႃႇတုင်းသွမ်း။ ပေႃးၵၢင်ၶမ်ႈၶိုၼ်းလိုၵ်ႉမႃး ၵွပ်ႈပိူဝ်ႈဝႃႈ မီးၽႆး ႁိူဝ်ႈႁိူင်းပိူင်းသႂ် မိူၼ်ၼင်ႇမိူဝ်ႈလဵဝ်ၼႆႉၼႆလႄႈ ယွၼ်းႁႂ်ႈၸဝ်ႈသင်ႇၶႃႇရႁၢၼ်း ၵၢပ်ႈပၢၼ်ၼၼ်ႉ ၸဝ်ႈသင်ႇၶႃႇရႁၢၼ်းၵေႃႈ ၼမ်လိူင်ႇၼႃႇ ၵွပ်ႈပိူဝ်ႈသႃႇသၼႃႇ တိုၵ်ႉႁိူဝ်ႈႁိူင်းပိူင်းသႂ် တိုၵ်ႉတေတင်ႈၵေႃႇတင်ႈပုတ်ႉထင်ႇၶိုၼ်ႈမႃး။ ပေႃးၸိူင်ႉၼင်ႇၼၼ် ပုတ်ႉထၵေႃးတမၽြႃး ထိုင်လႆႈဢမိင်ႉၶျႃႉဝႃႈ ၽွင်းယၢမ်းတႄႇဢဝ်လိူၼ် 8 မူၼ်း တေႃႇပေႃးထိုင်လိူၼ် 11 မူၼ်း သင်ႇၶႃႇရႁၢၼ်း ႁႂ်ႈၵမ်ဝႃႇ ၼႂ်းၽွင်းယၢမ်း 3 လိူၼ် 90 ဝၼ်း ယူႇၼႂ်းၵၢၼ်ၼႂ်းၵျွင်း မိူင်းပႆႇလႅင်း ယုင်ႈဢမ်ႇပႆႇၶိုၼ်ႈ ယႃႇပေၼႅတ်ႈဢွၵ်ႇဝႅင်ႈၵျွင်း ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပဵၼ်ၽွၼ်းလီတေႃႇၵူၼ်းဝၢၼ်ႈၵူၼ်းမိူင်း ၸိူဝ်းၸႃႉမီးၼႃႈၵၢၼ် လွင်ႈၽုၵ်ႇလွင်ႈသွမ်ႈၼႆလႄႈ တႄႇဢဝ်ၼၼ်ႉမႃး ၵျၢင်ႉၵမ်ၼပ်ႉယမ်ၵၼ်မႃး။ ဢူဝ်း သင်ႇၶႃႇရႁၢၼ်း ၽူႈလႂ်ၸဝ်ႈလႂ် ပႃးလႂ် ၵေႃႉလႂ် ၵူၼ်းလႂ် တီႈၼပ်ႉယမ် ၶဵင်ႇယူႇၼႂ်းလူၵ်ႈလေႃးၵုတ်ႉတရႃႇ ပဵၼ်ၽွၼ်းလီၽွၼ်းၵျႃႉဝႃႇ 3 လိူၼ် 90 ဝၼ်း လႆႈၵျၢင်ႉလႆႈၵမ်သေလႄႈ မွင်တီႈမွင်တၢင်းၵေႃႈ ၵိၼ်ၶဝ်ႈတႃႇလဵဝ် သုင်းသွမ်းတႃႇလဵဝ်ၵေႃႈမီးၶႃႈၼေႃႈ။ ၸိူဝ်းၸႃႉပိူၼ်ႈၵျၢင်ႉလီၵမ်လီ ၼႂ်းဝႃႇ 3 လိူၼ် ပဵၼ်ပုၼ်ႈၽွၼ်းလီ တီႈႁဝ်းတေလႆႈသၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်းၶွင်ႁဝ်း ၼၼ်ႉၼေႃႈၼေႃႈ ပီႈၼွင်ႉႁဝ်းၶႃႈ။ ဢမ်ႇၸႂ်ႈလႆႈဝႃႈ တိုၵ်ႉၶဝ်ဝႃႇမႃး မိူဝ်ႈဝႃးမိူဝ်ႈသိုၼ်း တိုၵ်ႉမီးၵေႃႇတင်ႈပုတ်ႉထင်ႇၶိုၼ်ႈမႃး ဢမ်ႇၸႂ်ႈၶႃႈ။ သႃႇသၼႃႇၼၼ်ႉ မႃးတူၵ်းၶိုင်ႈၵၢင်ယဝ်ႉ မိူဝ်ႈလဵဝ်ပဵၼ် 2566 ပီယဝ်ႉ ၼပ်ႉယမ်ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ်မႃး လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ ပဵၼ်ပုၼ်ႈၽွၼ်းလီၼႃႇၼေႃႈ။ ပၢႆပေႃးၸိူဝ်းၸႃႉ ၼုမ်ႇႁၢႆးၸၢႆးယိင်း ၼင်ႇတီႈလႆႈလၢတ်ႈ မွၵ်ႇပၼ်လႄႈ ဢၼုမေႃးတၼႃႇသႃႇထုၸွမ်း ဢဵၼ်ဢၼ်တီႈတေပႅတ်ႈ ယူႇယၢၼ်ၵႆ သုရႃႇပီႇယႃႇ ၼမ်ႉမဝ်း သီႇရိမေႃးယႃႇ ယႃႈၽိူၵ်ႇယႃႈလမ် ၸႃႉၸိူဝ်းၼႆႉ ၸူမ်းၼႃႇၶႃႈ။ ပၢႆပေႃးမွင်ၵေႃႉ တေတႅပ်းတတ်းၸႂ် ဢမ်ႇၶဝ်ႈပၢင်တေႃႇပၢင်လွင်း ဢမ်ႇလႆႈၵႂႃႇၸွမ်းၵူၼ်းမိူၵ်ႈၵူၼ်းလိူင်ႇယဝ်ႉ ၸူမ်းၸွမ်း ဢၼုမေႃးတၼႃႇသႃႇထုၸွမ်းၶႃႈ။ ၼင်ႇႁိုဝ်တၢင်းႁဵတ်းမႃးႁႃလႆႈ တၢင်းႁဵတ်းႁၢင်ႈသၢင်ႈပွင် ၼႃႈႁိူၼ်းတႃယေး ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၵၼ်ၼႄႇ ၽူဝ်လႄႈမေး မေးလႄႈၽူဝ်ၼႄႇ ႁဵတ်းၵၼ် ႁဵတ်းၸွႆႈၵၼ် ႁဵတ်းမႃးႁႃလႆႈ တေလႆႈမီးငိုၼ်းမီးၶမ်း ပီႈၸေးၼမ်လိူင်ႇၵႂႃႇၼႃႈ ၸူမ်းသိူဝ်းၸွမ်းၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ၶတ်းၸႂ်သေလႄႈ ႁူႉၸၵ်းၽၢတ်ႇယၢၼ်ယူႇယၢၼ်ၵႆ တၢင်းတီႈဢမ်ႇလီ တီႈမၼ်းတေလႆႈၽိတ်းပိူင်ႈႁိူင်းၵိူင်းၼႂ်း ပိၼ်ႇၸသီႇလႁႃႈပႃးၼေႃႈ။ ယဝ်ႉၵေႃႈ ပၢႆပေႃးၸိူဝ်းၸႃႉ တွင်ႈထၢမ်ႁႂ်ႈသႅပ်ႇလႅင်းၼႄပၼ်ဝႃႈ ၵွပ်ႈဢီႈသင် မီးၵၢၼ်ၼွၼ်းၵၢၼ်ၼွၼ်းၵျွင်း ပေႃးၸေးလေး ဢၵျူဝ်းၼမ်ႉတွၼ်းၽွၼ်းလီ ပဵၼ်ၼင်ႇႁိုဝ်ၶႃႈ။ မိူဝ်ႈၽုၵ်ႈမိူဝ်ႈႁိုဝ်း တေမႃးသပ်းလႅင်းၼႄပၼ်ထႅင်ႈ မီးတၢင်းမဵတ်ႉတႃႇတြႃး ပႂ်ႉထႃႈထွမ်ႇယိၼ်း ၵူႈမိူဝ်ႈၵူႈဝၼ်းလႄႈ သျႄးပၼ် ၵူႈမိူဝ်ႈၵူႈဝၼ်းၼေႃႈ။ တေသပ်းလႅင်းၼႄပၼ် ၵူႈဝၼ်းဝၼ်းၶႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ႁဝ်းၶႃႈ ဢမ်ႇလႆႈဢွၼ်တႃႇတီႈတေပႆလူင်းၵႂႃႇ သဵၼ်ႈတၢင်းငရၢႆး ႁဝ်းၶႃႈ ပဵၼ်သႅင်ၾႆးထွင်ႇ ပိူင်ပၼ်ယိင်းလႄႈၸၢႆး ၸၢႆးလႄႈယိင်းၶႃႈ။ ၼင်ႇႁိုဝ် တၢင်းသဵတ်ႈၸႃႇတြႃး တေထွင်ႇပိူင်ၺႃး ၵႃႇယ ဝၸီႇ မၼေႃးၵမ်ႇ ၼႃႈႁိူၼ်းတႃယေး ၸီႇပွႆးယေး ၽူႈမီးတၢင်းသတ်ႉထႃး ၸေႇတၼႃႇ ၸိူမ်ႈၽိူၵ်ႇၸိုၼ်ႈၶၢဝ်သႂ်ၼၼ်ႉ ဢၼ်ဝႃႈၼၼ်ႉ ၶမ်ႈၼႂ် တေလႆႈႁူပ်ႉထူပ်းတၢင်းသုၶၶျၢမ်းသႃႇ ၵႃႇယ တူဝ်ၶိင်းတၢင်းယိင်းလႄႈၸၢႆး တေမူတ်းတေသႂ် တေၸၢတ်ႈတေၸၢင်ႇ တၢင်းလႅင်းပၢင်ႇ ႁူပ်ႉထူပ်းထုၵ်ႇယဝ်ႉ။ တူဝ်ႁဝ်းၸႂ်ႁဝ်း မီးတၢင်းသုၵ်ႉၶႃႉၶျၢမ်းသႃႇ၊ ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ၊ ၶဝ်ႈသၢမ်တႃႇ ႁဝ်းလႆႈၵိၼ်သၢမ်တႃႇ၊ ပိူၼ်ႈၶဝ်ႈဝႃႇ ႁဝ်းလႆႈၶဝ်ႈဝႃႇ၊ ပိူၼ်ႈပဵၼ်တၵႃႇလီ ႁဝ်းလႆႈပဵၼ်တၵႃႇလီ။ ၸေႇတၼႃႇပဵၼ်ၼင်ႇၼႆၶႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ် ဢမ်ႇလႆႈသမ်ႇ ဢမ်ႇလႆႈၵျႂႃႇ ဢမ်ႇလႆႈထၢင်ႇလဵၵ်ႉထိူမ်လူင် တေႃႇၸဝ်ႈလႂ်ပႃးလႂ်ၶႃႈဢေႃႈၼေႃႈ။ မိူၼ်ၼင်ႇမိူဝ်ႈၼႆႉ ပဵၼ်ဝၼ်းပုၵ်ႉတႁူး ဝၼ်းပုတ်ႉတီႈ 2 ၶႃႈ။ လိူၼ်ပီႈၼွင်ႉတႆးႁဝ်း ပဵၼ်လိူၼ် 8 တုတိယလွင်ႈ 1 ၶမ်ႈၶႃႈ။ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး။ ပေႃးပဵၼ်လိူၼ် 8 ၶႃႈ ပွင်ႇဝႃႈပဵၼ်လိူၼ်မႃႇၶၢမ်ႇ ၶွင်ၵူၼ်းလုၵ်ႈဝၼ်းဢင်းၵႃႇ 8 ႁူၺ်ႇလဵဝ် 2 ႁူၺ်ႇလဵဝ် 8 ႁူၺ်ႇလဵဝ် 2 ႁူၺ်ႇၵေႃႈယဝ်ႉ ပထမ တုတိယ ပႅတ်ႇမႂ်ႇပႅတ်ႇလွင်ႈ ဝၼ်း တေၸႃႉ ၵေႃႇတင်ႈပုၵ်းတင်ႈ ႁဵတ်းႁႅၵ်ႈ တၢင်းတိတိမင်ႇၵလႃႇ တႃႇႁဝ်းတေယူႇလီမၢၵ်ႈမီးၵႂႃႇၼႃႈ။ လိူၼ် 8 ပိူၼ်ႈလႄႇၵၼ်ငိူင်ႉဝႄႈဝၼ်းဢင်းၵႃႇ ၵူၺ်းၼႃႇဝႃႈ ပေႃးဝၼ်း 8 သိုဝ်ႈတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်း 8 ၶႃႈၼေႃႈ။ ပုၵ်ႉတႁူးမိူဝ်ႈၼႆႉ ပဵၼ်ပုၵ်ႉတႁူး ၶိူဝ်းတႆးႁဝ်း ပိူၼ်ႈလႄႇၵၼ်ႁဵတ်းပွႆးမႃႇသႃႇပၢင်သွမ်ႈ ၽင်ၽီၽဝ်ၽီလဵင်ႉ ၽီလဵင်ႉၸဝ်ႈတီႈ ယုၵ်ႉယွင်ႈၽိုၼ်ၶူး ပုၵ်ႉတႁူး ပိူၼ်ႈလႄႇၵၼ်ၶႃႈၼေႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်းဢေႃႈ။ မိူဝ်ႈၼႆႉ ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၶဝ်ႈၶႃႈဢေႃႈ။ ဢမ်ႇလီတေၸႃႉဝၢၼ်ႇၵႃႈသွမ်ႈၼႃး ၵဵဝ်ႇၸႃႉၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼိူဝ်ယေးၼႂ်းလွင်ႈ ၵႂႃႇတမ်ငိူင်ႉဝႄႈၶႃႈၼေႃႈ။ လွင်ႈၸႃႉၸိူဝ်းၼႆႉၶႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃဢေႃႈ။ ဢမ်ႇလီတေၸႃႉသိုဝ်ႉမႃမႃႉလဵင်ႉလႄႈ သတ်းၵူႈသမ်ႇၵူႈလွင်ႈ ငိူင်ႉဝႄႈၶႃႈ။ ယဝ်ႉၵေႃႈ ဢမ်ႇလီတေၸႃႉတီႈၼႃႈႁိူၼ်းတႃႇယေးၽႃး ၼႂ်းဝႃႇပိူၼ်ႈႁဵတ်းၶႃႈ ၶိူဝ်းတႆးႁဝ်းၼေႃႈ။ ၽႂ်သိုဝ်ႉသတ်းလဵင်ႉမႃး လူႉႁၢႆတၢႆပႅတ်ႈၵၼ်ၶႃႈ။ တီႈၼႃႈႁိူၼ်းတႃႇယေး ၽူဝ်တၢႆပႅတ်ႈမေး မေးတၢႆပႅတ်ႈၽူဝ် ၼၼ်ႉၼႃႇ ဢမ်ႇလီႁဵတ်းၶႃႈ ၼႂ်းဝႃႇပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃးမိူဝ်ႈၼႆႉ ပဵၼ်ဝၼ်းမႁႃႇသရေႃးၵ ဝႃႇၸႃႇၼမ်ႉၵႂၢမ်း မီးတၢင်းသဵတ်ႈၸႃႇ ဢမ်ႇလီၸႂ်ႉၼမ်ႉၵႂၢမ်း ၶိၼ်းၵၼ်ဝႆႉ ဢမ်ႇလီႁဵတ်းၶႃႈ။ မိူဝ်ႈၼႆႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် သၢႆႇၶူၼ်ႁူဝ် ငေႃးၶူၼ်ႁူဝ် ငိူင်ႉဝႄႈၶႃႈ ၸႃႉၸိူဝ်းၼႆႉၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ တီႈလႆႈႁူပ်ႉထူပ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဝၼ်းမိူဝ်ႈၼႆႉ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်ႇ တေႃႇတၢင်းတေၸႃႉႁဵတ်းႁႅၵ်ႈပုၵ်းတင်ႈၶွင်ႁဝ်း ၶိင်ႇၼႃႇလီႇၵွင်ႈမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပႃႇ 24 ၸိုဝ်ႈဝႃႈ တေဝီႇယၢမ်း ယၢမ်းပဵၼ်မင်ႇၵလႃႇတႃႇယၢၼ်း တၢင်းၸွႆႈထႅမ် မဵတ်ႉတႃႇဢေးလူ တေႃႇသြႃႇသမႃး ၽူႈယႂ်ႇၵူၼ်းလူင် ၽူႈၶႅၼ်ႇၽူႈလူင်ႉလႅၼ်ႇ ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ၸႃႉၸိူဝ်းၼႆႉ ဢုပ်ႇဢူဝ်းတွင်ႈထၢမ် ထိုင်ပၢင်လွင်ႈၼႃႈၵၢၼ်ၼႃႈမၢၼ်ႈ တၢင်းႁဵတ်းတၢင်းလႆႈ လွင်ႈငိုၼ်းလိူၼ်ႁဝ်းၼႆႉ ၸႃႉၸိူဝ်းၼႆႉ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ် ၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်း ပိူၼ်ႈၵေႃႈတေမဵတ်ႉတႃႇတေႃႇႁဝ်း မိူၼ်ၼင်ႇၵႃႇထႃႇ သိူဝ်တၢင်းမဵတ်ႉတႃႇတေႃႇဝူဝ်း တၢၼ်ႇတီႈၵိၼ် ၺွပ်းၵိၼ် လမ်းၵိၼ် ဢမ်ႇႁဵတ်းၶႃႈ။ မိူၼ်ၼင်ႇမႅဝ်းမဵတ်ႉတႃႇတေႃႇၼူ တၢၼ်ႇတီႈၵိၼ် ၺွပ်းၵိၼ် ဢမ်ႇႁဵတ်းၶႃႈ။ မဵတ်ႉတႃႇႁႂ်ႈၵိၼ်ၼမ်ႉၼူမ်းသေလႄႈ ၵူၼ်းၵေႃႈလႆႈပူႇၸေႃႇ လပ်းၽွႆး ၶွင်တႄႉတႄႉ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉမုၼ်းတႄႉတႄႉ သြႃႇသမႃး ၽူႈမီးဝႃႇၸႃႇ ၵႃႇယ ဝၸီႇ မၼေႃးၵမ်ႇ မူတ်းသႂ် ၸႂ်ၼၼ်ႉၸႅတ်ႈၸၢင်ႇ မီးၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ပူႇၸေႃႇ မႃးၵူဝ်းၵွႆႇ ပိူၼ်ႈလႆႈၵျုၵ်ႉမုၼ်းပၼ်ယဝ်ႉ ၵေႃႈတေပဵၼ်ပုၼ်ႈၽွၼ်းလီ တေႃႇၽူႈလႆႈၵူဝ်းၵွႆႇ ပီႈၼွင်ႉႁဝ်းၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသီႇ ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ႇၵႂႃႇၼႃႈ ၶၢႆႉတီႈယူႇတီႈၵိၼ်လႆႈ ၵူၼ်းလမ်ၶၢႆႉလႆႈ သင်ႇၶႃႇယႁၢၼ်း ၸဝ်ႈယသေႉၼႄႇ ပူႇ ယဝ်ႉၵေႃႈ ပူႇသိၼ်ၼၢႆးသိၼ်တႄႉ တိုၼ်းလႆႈၶၢႆႉယူႇယဝ်ႉ ၼွၼ်းၵျွင်းလႂ်ၵျွင်းၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ သင်ႇၶႃႇဢမ်ႇလီၶၢႆႉ ၼႂ်းဝႃႇပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ႁဝ်းပဵၼ်ၵူၼ်းလမ်ၶၢႆႉ တီႈယူႇတီႈၵိၼ် ၵႂႃႇလူင်းၼႃႈၵၢၼ်မႂ်ႇ ယႃႇပေလိုမ်းၶႃႈၼေႃႈ။ ႁၼ်တၢင်းဢယေးယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး တႆႈလၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇၶႃႈ။ လွင်ႈၽုၵ်ႇသွမ်ႈၶႃႈလူး ဢဝ်မွၵ်ႇဢဝ်လူင်လႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ပႃး 16 လႅမ်ႈ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး။ မိူဝ်ႈၼႆႉပဵၼ်ဝၼ်းဢႃႇၼႃႇယႂ်ႇ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလီ သိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ်ၶႃႈ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းလႆႈ။ မိူဝ်ႈၼႆႉပဵၼ်ဝၼ်းႁူဝ်ဢွၵ်ႇ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇ လူဝ်ႇၶႅမ်ႉၶႃႈဢေႃႈ မိူဝ်ႈၼႆႉၼေႃႈ။ သူးတွင်းထိုင်တေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ်ပႃးၶႃႈ တေလႆႈပဵၼ်ပုၼ်ႈၽွၼ်းလီ ၸိုဝ်ႈၶူဝ်းၵုၼ်ႇႁဝ်း တေလႆႈလိုဝ်းလင်ၵႂႃႇၼႃႈ ပဵၼ်ၼင်ႇၼႆၶႃႈ။ မိူဝ်ႈၼၼ်ႉ ပီႈၼွင်ႉႁဝ်းၶႃႈ ၸိူဝ်းၸႃႉၵႂႃႇပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် ၼႂ်းဝဵင်းၵဵင်းမႆႇ တေၵႂႃႇလႄႇဝဵင်းၵဵင်းမႆႇ ယူႇၼႂ်းၵႄႈၵၢင်ဝဵင်းၵဵင်းမႆႇ ၵေႃႈတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ တီႈယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်ႇလူင် ဝဵင်းၵုမ်ၵၢမ်ၶႃႈဢေႃႈ။ တၢင်းလမ်းပုၼ်း ဝၢၼ်ႈထိဝၼ်းထ ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၶႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးထၢတ်ႈသီႇၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ တၢင်းလွႆတဝ်ႇၶႃႈလူး တၢင်းလွႆတဝ်ႇ တၢင်းႁွတ်ႈ ယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသီႇယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်း မႄႈတႅင် မႄႈတမၢၼ်း ၼႄၸပ်းလႅၼ်လိၼ်မႄႈတႅင် ၵဵင်းလၢဝ် ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ ပူၼ်ႉႁူင်းယႃၵႂႃႇ တေၵႂႃႇၺႃး တၢင်းၽႄတီႈၵျေႃႇလႄး တီႈမီးၾႆးလႅင်ၽႅပ်ႉမႅပ်ႉ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ဢႃႉ တီႈၼၼ်ႈ ပုၵ်ႈၸေႃႇတီႈၼၼ်ႈၼေႃႈ ၶွင်တႄႉတႄႉၶႃႈ။ ယဝ်ႉၵေႃႈ တၢင်းၸႆးပရႃးၵၢၼ် မိူင်းၽၢင်ၶႃႈ ၵႂႃႇပုၵ်ႈၸေႃႇၶွင်တႄႉတႄႉလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ်လႄႈ မၢၵ်ႇၼပ်ႉ 16 ၸၢတ်ႈလွတ်ႈ ၶိုင်ပွင်ပၼ်ယဝ်ႉၶႃႈၼေႃႈ။ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်းၵေႃႈ လႆႈၼပ်ႉလႆႈတွၵ်ႇၵၼ်ယဝ်ႉၶႃႈ။ ပၢႆပေႃး ပုၵ်ႈၸေႃႇသႂ်ႇၼႂ်းလူတ်ႉလႃးၵႃးၶီႇ ပၼ်လုၵ်ႈပၼ်လၢင်း ပၼ်လုၵ်ႈပၼ်လၢၼ် ၶဝ်ၵေႃႈလႆႈပူၼ်ႉၽေးၶဵၼ်ဢၼ်ႇတရႄႇ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ မၢၵ်ႇၼပ်ႉ 16 ၸၢတ်ႈလွတ်ႈ လွတ်ႈပူၼ်ႉၽေးၶဵၼ်ဢၼ်ႇတရႄႇ ၶူမ်းမိတ်ႈလႅဝ်းၵွင်ႈၵၢင်ႇ ဝႆႉၵိုၵ်းလူတ်ႉလႃးၵႃးၶီႇ ပိူၼ်ႈတေဢမ်ႇလႆႈမႃးၽႃႇသႂ်ႇႁဝ်း ႁဝ်းတေလႆႈၽႃႇသႂ်ႇပိူၼ်ႈ ႁဝ်းတေဢမ်ႇလႆႈဢဝ်ဢသၢၵ်ႈသၢႆၸႂ်ႁဝ်း ၵႂႃႇလူႉၵႂႃႇသုမ်းၸွမ်းလူတ်ႉလႃးၵႃးၶီႇ ပဵၼ်ပုၼ်ႈၽွၼ်းလီၶႃႈ။ မိူၼ်ၼင်ႇတၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်း ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃးတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတႃပေႃႇ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ၼႂ်းၽွင်းယၢမ်းလိူၼ် 8 လိူၼ် 8 လွင်ႈ တုတိယ လိူၼ် 8 တုတိယလွင်ႈ ဝၼ်းလီဝၼ်းမျၢတ်ႈဝၼ်းထုၼ်း မီးဝၼ်းမိူဝ်ႈၼႆႉၼေႃႈ။ ပုတ်ႉထႁူး ဝၼ်းပုတ်ႉတီႈ 2 ဝၼ်းၸၼေႇ ဝၼ်းသဝ်တီႈ 5 တၼင်းလႃႇ ဝၼ်းၸၼ်တီႈ 7 ပုတ်ႉထႁူး ဝၼ်းပုတ်ႉတီႈ 9 ယဝ်ႉၵေႃႈ ၵျႃႇသပတေး ဝၼ်းၽတ်းတီႈ 10 ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ဝၼ်းလီဝၼ်းမျၢတ်ႈဝၼ်းထုၼ်း ၸမ်ၸမ်ၼႆၶႃႈ။ ယဝ်ႉၵေႃႈ လိူၼ် 8 တုတိယၼၼ်ႉ တေၵႂႃႇလပ်း မၼ်းပဵၼ်လိူၼ်ၵူပ်ႉ တေလႆႈလပ်းၵိၵ်ႉ တေၵႂႃႇလပ်းၼႂ်းဝၼ်းပုတ်ႉထႁူး ဝၼ်းပုတ်ႉတီႈ 16 ၶႃႈ တေလႆႈလပ်း 15 ၶမ်ႈ လိူၼ်ၵူပ်ႉ တေလႆႈလပ်းၵိၵ်ႉပဵၼ်ၼႆၶႃႈ။ ဝၼ်းၼၼ်ႉပဵၼ်ဝၼ်းႁူဝ်ဢွၵ်ႇပႃး ပေႃးၸိူင်ႉၼင်ႇၼၼ် ၸမ်ၸမ်ၼႆၶႃႈၼေႃႈ။ ဢွၼ်တၢင်းတီႈတေပဵၼ်လိူၼ် 8 တုတိယလွင်ႈ 8 ၶမ်ႈၵေႃႈ ဝၼ်းလီဝၼ်းမျၢတ်ႈဝၼ်းထုၼ်း ဝၼ်းၸၼေႇ ဝၼ်းသဝ်တီႈ 5 တၼင်းလႃႇ ဝၼ်းၸၼ်တီႈ 7 ပုတ်ႉထႁူး ဝၼ်းပုတ်ႉတီႈ 9 ၼႆႉ ဝၼ်းပုတ်ႉတီႈ 9 ပုတ်ႉထႁူးၼၼ်ႉ တေပဵၼ်လိူၼ် 8 တုတိယလွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃး မႃးပုၵ်ႈၸေႃႇၼႂ်းသဵၼ်ႈတၢင်းလူင်ဝဵင်းမိူင်းငၢႆး တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ်ႁွင်ႉဝႃႈ သႅင်ႇထူင်ၾႃႉ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်ႇၵိုၼ်ႇ ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းဢေႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ၵႂႃႇၼွၵ်ႈဝဵင်းၵဵင်းလၢဝ်ၶႃႈဢေႃႈ တီႈမီးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် တီႈမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပီႇၵိူဝ်ႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းႁႅင်ၶႃႈဢေႃႈ ၼႂ်းဝဵင်းႁႅင် ၵႂႃႇတီႈသႅင်ႇႁိူၼ်းၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇယႂ်ႇ ၸပ်းတၢင်းလူင်ၼႆႉၶႃႈၼေႃႈ ၸပ်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ မုင်ႈပွၵ်ႉသၼ်ယွမ်သၢမ်ပူ တီႈႁိူၼ်းမႄႈထဝ်ႈသႅင်ၶႃႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ မႃးၼႂ်းဝဵင်းပဵင်းလူင်ဢေႃႈ ယူႇဝၢၼ်ႈၼိူဝ်လွႆ တီႈသႅင်ႇၸိၼ်ႇၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ယူႇတီႈၼႃႈႁူင်းယႃၵဝ်ႇပဵင်းလူင် တီႈၼၼ်ႈတီႈလဵဝ်ၵူၺ်းၶႃႈ။ သႅင်ႇတီႈၼၼ်ႈတီႈၼႆႈ ႁိူၼ်းတီႈၼၼ်ႈတီႈၼႆႈ လႄႇၶႃႈၸွမ်းၵႄႈၵိဝ်ႇၵၢင်ဝၢၼ်ႈ ဢမ်ႇၸႂ်ႈလႃးလႃး ပီႈၼွင်ႉႁဝ်းၶႃႈၼေႃႈ။ ၶွင်တႄႉတႄႉ ယူႇတီႈသႅင်ႇၸိၼ်ႇၸႅင်ႇၸေႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပၢဝ်ႉၶႃႈ ၵႂၢင်ႈယႂ်ႇတၢၼ်ႇလႂ်ၼေႃႈ ၵႂႃႇပုၵ်ႈၸေႃႇလႆႈတီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ တီႈလဵင်ႉၸဝ်ႈတီႈၸဝ်ႈတၢင်း ၸွင်ႇလႆႈၼႂ်းဝႃႇ လႆႈဢေႃႈ။ ၵူၺ်းၼႃႇဝႃႈ ယႃႇပေလဵင်ႉ ၶွင်လိပ်းၶွင်ၶႅဝ်ၼေႃႈ၊ ပဵၼ်ၶဝ်ႈမုၼ်းၼမ်ႉၼူမ်းမၢၵ်ႇမႆႉ တႆႈတဵၼ်းႁွမ်ၸဝ်ႈၶုၼ်သိၵျႃးပႃး ပဵၼ်ပုၼ်ႈၽွၼ်းလီၼႃႇၶႃႈ။ လဵင်ႉလႆႈ ဝၼ်းၸၼေႇ ဝၼ်းသဝ် တီႈ 5၊ တၼင်းလႃႇ ဝၼ်းၸၼ် တီႈ 7၊ သွင်ဝၼ်းၼႆႉၼေႃႈ ၶႅမ်ႉလီၼႃႇၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းတႆးလႄႈမိူင်းထႆး ၵူၺ်းၼႃႇဝႃႈ ငိူင်ႉဝႄႈၶွင်လိပ်းၶွင်ၶႅဝ်ၶႃႈ။ တၢင်းမႄႈသူၺ် ပူႇၸေႃႇလႆႈတီႈ သၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်း PT ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၽွင်းယၢမ်းလိူၼ် 8 တုတိယလွင်ႈၼႆႉ တေသိုဝ်ႉလူတ်ႉလႃးၵႃးၶီႇလႆႈဝၼ်းလႂ်ဢေႃႈ။ ၵမ်းတေမႃးသပ်းလႅင်းၼႄပၼ်ၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေလႄႈ ထွမ်ႇတႄႇငဝ်ႈတေႃႇထိုင်ပၢႆၶႃႈ။ ယွၼ်းလေႃႇမုၼ်တူၼ်ၸႂ်ၵၼ် ၼမ်ႉၵႂၢမ်း ၼၢင်းမူၺ်ဢူး တီႈႁွင်ႉၵီႇလိတ်ႉၸွမ်း ၸၢႆးသၢႆမၢဝ်း ဢမ်ႇႁၼ်ၵေႃႈၶႂ်ႈႁၼ်ၶႃႈၼေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မီးယဝ်ႉ တႃႇတေႁၼ်ၵၼ်ထႅင်ႈယၢမ်းလဵဝ် ၵွပ်ႈၸႂ်မီးၸူႉႁၵ်ႉပႅင်းၵေႃႈမႂ်ႇယဝ်ႉ။ မိူဝ်ႈဝၼ်းႁဝ်းႁႃလႆႈၸုင်ယိပ်းမိုဝ်းၸွမ်းၵၼ် ၼႂ်းတႃၼၢင်းမႂ်ႇလိုမ်းယၢပ်ႇယဝ်ႉ။ ဢမ်ႇငိၼ်းယဝ်ႉ ၵႂၢမ်းမွၼ်ႇသူမေႃလၢတ်ႈႁၵ်ႉပႅင်းၼၼ်ႉ လွင်ႈတၢင်းႁၵ်ႉႁဝ်းသူၼႆႉ ၽႂ်ယႂ်ႇၼမ်။ ဢေႃႈ ၵႂၢမ်းၸိူဝ်းၼႆႉတႄႉ ဢမ်ႇမီးယဝ်ႉၵႃႈၶၼ် တီႈၸၢႆးမၢဝ်း ၵူၼ်းလဝ်ႈၸႂ်ဢွၼ်ႇၼမ်။ ၼွင်ႉမႂ်းတွင်းယူႇ ၽၼ်ႁၼ်တႄႉဢမ်ႇၸိုဝ်ႈ ၵွပ်ႈဝႃႈဢၼ်လႆႈမီးဝႆႉၼႂ်းတႃ ႁႂ်ႈၸၢႆးၸွမ်းႁူႉၵေႃႈ ဢမ်ႇမီးလွင်ႈဢီႈသင် ဢမ်ႇႁၼ်ယဝ်ႉ တႃႇတေၶိုၼ်းလႆႈႁၵ်ႉၵၼ်။ ဢမ်ႇမီးယဝ်ႉ တႃႇတေႁၼ်ၵၼ်ထႅင်ႈယၢမ်းလဵဝ် ၵွပ်ႈၸႂ်မီးၸူႉႁၵ်ႉပႅင်းၵေႃႈမႂ်ႇယဝ်ႉ။ မိူဝ်ႈဝၼ်းႁဝ်းႁႃလႆႈၸုင်ယိပ်းမိုဝ်းၸွမ်းၵၼ် ႁၼ်ၼႂ်းတႃၼၢင်းမႂ်ႇလိုမ်းယၢပ်ႇယဝ်ႉ။ ဢမ်ႇငိၼ်းယဝ်ႉ ၵႂၢမ်းမွၼ်ႇသူမေႃလၢတ်ႈႁၵ်ႉပႅင်းၼၼ်ႉ လွင်ႈတၢင်းႁၵ်ႉႁဝ်းသူၼႆႉ ၽႂ်ယႂ်ႇၼမ်။ ဢေႃႈ ၵႂၢမ်းၸိူဝ်းၼႆႉတႄႉ ဢမ်ႇမီးယဝ်ႉၵႃႈၶၼ် တီႈၸၢႆးမၢဝ်း ၵူၼ်းလဝ်ႈၸႂ်ဢွၼ်ႇၼမ်။ ၼွင်ႉမႂ်းတွင်းယူႇ ၽၼ်ႁၼ်တႄႉဢမ်ႇၸိုဝ်ႈ ၵွပ်ႈဝႃႈဢၼ်လႆႈမီးဝႆႉၼႂ်းၸႂ် ႁႂ်ႈၸၢႆးၸွမ်းႁူႉၵေႃႈ ဢမ်ႇမီးလွင်ႈဢီႈသင် ဢမ်ႇႁၼ်ယဝ်ႉ တႃႇတေၶိုၼ်းလႆႈႁၵ်ႉၵၼ်။ ၸူမ်းသိူဝ်းတႄႉတႄႉၶႃႈ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ တီႈလႆႈသျႄးပၼ် တၢင်းၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 လႄႈ 10 သျႄး တီႈယႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈမိၵ်ႉသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီတေႃႇၵၼ်လႄႈ ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင် တၢင်းဢွမ်ႇလုမ်ႈ တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈယူႇထုပ်ႉၶႃႈ။ တၢင်းယူႇထုပ်ႉ လႅင်းယူႇထုပ်ႉၵေႃႈ ထွမ်ႇငိၼ်းၸွမ်းၵၼ်လႆႈ ပိုၼ်ၽႄႈၸွမ်း လူၸွမ်းတူၺ်းၸွမ်း ထွမ်ႇၸွမ်းငိၼ်းၵၼ်လႆႈဢေႃႈၼေႃႈ။ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ပီႈၼွင်ႉႁဝ်းၶႃႈၼေႃႈ။ ၸွႆႈၵၼ်ၵႂႃႇ ၸွမ်းပၼ်ၼိၼ်ပၼ်ႁႅင်း လုၵ်ႈလၢၼ်ပီႈၼွင်ႉတႆး ၸိူဝ်းၸႃႉၶႅၼ်ႇလူင်ႉလႅၼ်ႇ လွင်ႈၽႃႇသႃႇ ၽႃႇသႃႇပိုၼ်းၵႂၢမ်း ပိုၼ်းၵႂၢမ်းႁဝ်းၸႃႉၸိူဝ်းၼႆႉ လုၵ်ႈဢွၼ်ႇၸႃႉၸိူဝ်းၼႆႉ ၵွပ်ႈပိူဝ်ႈႁၵ်ႉၽႃႇသႃႇ ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆးႁဝ်းၼႆလႄႈ ၸွႆႈၵၼ်ၶိုင်ပွင်မႃး ဢဝ်ၽႃႇသႃႇၽိင်ႈထုင်းတၢင်းႁၢင်ႈလီပီႈၼွင်ႉတႆး လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီပီႈၼွင်ႉတႆး ၸွႆႈၵၼ်ပိုၼ်ၽႄႈၵႂႃႇၼႃႈ။ ဢမ်ႇၸႂ်ႈလႆႈဝႃႈ မႃးၸွႆႈၵၼ်ယႃႉတဝ်ႈၵဝ်း သိမ်းပႅတ်ႈၸိူဝ်ႉၶိူဝ်းတႆး ၽႃႇသႃႇၶိူဝ်းတႆး ဢမ်ႇၸႂ်ႈၼေႃႈ။ ၵူၺ်းၼႃႇ လုၵ်ႈဢွၼ်ႇၸႃႉၸိူဝ်းၼႆႉ ၶဝ်မီးတၢင်းႁၵ်ႉငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းၼႆလႄႈ ၸွႆႈၵၼ်ၶိုင်ပွင် ႁဵတ်းႁၢင်ႈသၢင်ႈပွင်ၶိုၼ်ႈမႃး မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ ၽူႈလႂ်ၸဝ်ႈလႂ်ၵေႃႉလႂ် ဢမ်ႇပႆႇလႆႈၸွမ်းတိတ်းတၢမ်းၼႆၵေႃႈ ၵႂႃႇၼဵၵ်းၸွမ်းတိတ်းတၢမ်းၵၼ်လႆႈ တီႈၼႃႈလႅင်းၶွင် ယူႇထုပ်ႉပၢၼ်ၵဝ်ႇ ပၼ်ဢဵၼ်ပၼ်ႁႅင်းတေႃႇၵၼ်ၶႃႈ။ ႁႂ်ႈၽႃႇသႃႇၽိင်ႈထုင်းတၢင်းႁၢင်ႈလီၶိူဝ်းတႆးႁဝ်း ႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ။ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် ၼင်ႇႁိုဝ်ၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်းတၢင်းႁၢင်ႈလီၶိူဝ်းတႆးႁဝ်း တေလႆႈႁိူဝ်ႈႁိူင်းပိူင်းသႂ် ၶမ်ႈၼႂ်ဢၼ်ဝႃႈၼၼ်ႉ ၸွႆႈၵၼ်ၶိုင်ပွင်သေလႄႈ ၵူၼ်း 10 ၵူၼ်း ပၢၼ် 10 ပၢၼ်ၵႂႃႇၼႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း ပုၵ်ႉၸေႃႇ ၵူဝ်းၵၢႆႇ တေဢၢင်ႈၽိူၵ်ႇဢၢင်ႈၶၢဝ် ၶွင်တႄႉတႄႉလႆႈတီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉ ၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႈ ၵႂႃႇတီႈဝၢၼ်ႈလူင်ၼေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄ မႄႈၸၼ်သႃႇ မႄႈၸၼ်ၵဵင်းသႅၼ်ၶႃႈ။ မွၵ်ႈ 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈ။ သႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆးၶႃႈဢေႃႈ။ ယဝ်ႉၵေႃႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ ယူႇတၢင်းၵဵင်းသႅၼ် သၢမ်ၸဵင်ႇၶမ်းၶႃႈ ပုၵ်ႉၸေႃႇ ၵူဝ်းၵၢႆႇ တေဢၢင်ႈၽိူၵ်ႇဢၢင်ႈၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း တေသိုဝ်ႉလူတ်ႉလႃးၵႃးၶီႇလႆႈ ၼႂ်းၽွင်းယၢမ်း လိူၼ် 8 တုတိယလွင်ႈၼႆႉၶႃႈ ပီႈၼွင်ႉႁဝ်းၶႃႈ။ မီးဝၼ်းၸၼေႇ ဝၼ်းသဝ် တီႈ 5၊ တၼင်းလႃႇ ဝၼ်းၸၼ် တီႈ 7၊ ပုတ်ႉထႁူး ဝၼ်းပုတ်ႉ တီႈ 9၊ ၵျႃႇသပတေး ဝၼ်းၽတ်း တီႈ 10၊ သွၵ်ႉၵျႃႇ ဝၼ်းသုၵ်း တီႈ 11၊ ဝၼ်းၸၼေႇ ဝၼ်းသဝ် တီႈ 12၊ တၼင်းလႃႇ ဝၼ်းၸၼ် တီႈ 14။ ၼႆႉ တႃႇသိုဝ်ႉလူတ်ႉလႃးၵႃးၶီႇလႆႈ ၼႂ်းၽွင်းယၢမ်း လိူၼ် 8 တုတိယလွင်ႈ ၵွပ်ႈပိူဝ်ႈဝႃႈ လိူၼ် 8 တေၵႂႃႇလပ်းၼႂ်းဝၼ်းပုတ်ႉထႁူး ဝၼ်းပုတ်ႉ တီႈ 16 ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းတႃႇတီႈတေသိုဝ်ႉလူတ်ႉလႃးၵႃးၶီႇ ၵွပ်ႈပိူဝ်ႈဝႃႈ လူတ်ႉလႃးၵႃးၶီႇ မၼ်းပဵၼ်ၶိူင်ႈၸၢၵ်ႈ ၵႃႈၶၼ်တၢၼ်ႇၽူဝ်း ဢမ်ႇၸႂ်ႈပဵၼ်မၢတ်ႈပဵၼ်ပျႃး ပဵၼ်မူးပဵၼ်ပေႉ သိုဝ်ႉမႃးယဝ်ႉ ဢမ်ႇၸႂ်ႈတေဝိုတ်ႉဝိုဝ်ႈပႅတ်ႈ မၼ်းဢမ်ႇၸႂ်ႈၶႃႈ။ မွင်ၵေႃႉလႃႈလီသိုဝ်ႉႁဵတ်းၵႂႃႇ သိုဝ်ႉမႃး တမ်းပႆႇလႆႈဝူင်ႈလႆႈလိူၼ် ၵႂႃႇႁူပ်ႉထူပ်းၽေးၶဵၼ်ၼၼ်ႉ တေလႆႈလႆႈလူႉလႆႈသုမ်း ၽူဝ်လႄႈမေး မေးလႄႈၽူဝ် လႆႈပႅတ်ႈၵၼ် တႅၵ်ႇယၢႆႈၵၼ် ပိူၼ်ႈမႃးႁုပ်ႈသိမ်းဢဝ်ၶိုၼ်း မၼ်းၵေႃႈမီးတင်းၼမ်။ ပေႃးၸိူင်ႉၼင်ႇၼၼ် ဢမ်ႇၶႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈလူႉလႆႈသုမ်း ႁူပ်ႉထူပ်းၽေးၶဵၼ်ၼၼ်ႉ တေလႆႈၼႆလႄႈ ထိုင်လႆႈၽိတ်ႈမွၵ်ႇလၢတ်ႈပၼ် ဝၼ်းလီဝၼ်းမျၢတ်ႈဝၼ်းထုၼ်း တႃႇႁဝ်းတေလႆႈပဵၼ်ၸဝ်ႈၶွင် ငိုၼ်းၶမ်းပိတ်ႉၸေး တီႈႁဝ်းႁဵတ်းမႃးႁႃလႆႈ။ သိုဝ်ႉမႃးယဝ်ႉ ပဵၼ်ပိတ်ႉၸေးႁဝ်းၼႆၵေႃႈ ႁႂ်ႈလႆႈယူႇၸွမ်းႁဝ်း တေႃႇၸူဝ်ႈတေႃႇပၢၼ်ၵႂႃႇၼႃႈ ႁေႃႈၵႂႃႇဝၢၼ်ႈတႂ်ႈမိူင်းၼိူဝ် လွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင် ဢဝ်မႃးၵႃႉမႃးၶၢႆ ၵႃႉဢွင်ႇၶၢႆမၢၼ် ၼႃႈၵၢၼ်ၶိုၼ်ႈယႂ်ႇ ၼႃႈႁိူၼ်းၵေႃႈတူဝ်ႈတွၼ်း ပုၼ်ႈၽွၼ်းတီႈႁဝ်းၼပ်ႉယမ်ၵူဝ်းၵႂၢႆႇ ဝၼ်းလီဝၼ်းမျၢတ်ႈဝၼ်းထုၼ်း တဵၼ်းဢၢင်ႈၽိူၵ်ႇဢၢင်ႈၶၢဝ်ၵေႃႈ တေလႆႈၸဵဝ်းထွင်ႇပိူင်ပၼ် ၼမ်ႉၵၢမ်ႇၵျူဝ်ႇၸတႃႇဝႃႇသၼႃႇ ႁူပ်ႉထူပ်းတၢင်းယူႇလီမၢၵ်ႈမီးၵၼ်ဢေႃႈ။ ၸေႇတၼႃႇပဵၼ်ၼင်ႇၼႆ ဢမ်ႇယုမ်ႇယမ် ဢမ်ႇၼပ်ႉယမ် ဢမ်ႇၵူဝ်းၵႂၢႆႇ ဢမ်ႇလႆႈဝႃႈႁင်းၽႂ်လႂ်ၶႃႈ။ မၼ်းယူႇတီႈဢလၢင်းၵုသူဝ်ႇၵဝ်ႇၶွင်ၽႂ်မၼ်း။ မွင်ၵေႃႉပိူၼ်ႈပဵၼ်ၵူၼ်းမိူၵ်ႈၵူၼ်းလိူင်ႇလူး မွင်ပွၵ်ႈၵေႃႈ တီႈပိူၼ်ႈမီးဝႃႇသၼႃႇၵုသူဝ်ႇ ဢလၢင်းၵုသူဝ်ႇပိူၼ်ႈၼမ် ၸဵမ်မိူဝ်ႈၵေႃႉလဵၵ်ႉ ပေႃႈမႄႈပႃးတွႆႇဢဝ်ၶႅၼ် ၶဝ်ႈၵၢၼ်ၶဝ်ႈၵျွင်း ပွင်ၵၢၼ်လီၵွင်းမူးၵုသူဝ်ႇ ႁဵတ်းၵပီႇ ႁဵတ်းၸဝ်ႈသၢင်ႇ ႁဵတ်းသၢင်ႇလွင်းၸၢင်းလွင်း ပိူၼ်ႈၵေႃႈဝူၼ်ႉလီ ႁဵတ်းလီလၢတ်ႈယူႇတႃႇသေႇၼႆလႄႈ လႆႈမႃးႁူပ်ႉထူပ်းသၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇ လႆႈၵူဝ်းၵႂၢႆႇ လႆႈၵူဝ်းၵႂၢႆႇ ပွၵ်ႈသွင်ပွၵ်ႈ ပၢတ်ႈသၢမ်ပၢတ်ႈ လႆႈၵူဝ်းၵႂၢႆႇ လိူၼ်သွင်လိူၼ် ဢၵျူဝ်းၵေႃႈ မျႃႉထွၵ်ႈမျွၵ်ႈပၼ်ယဝ်ႉ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼမ်ႉၵၢမ်ႇၵျူဝ်ႇၸတႃႇဝႃႇသၼႃႇၵုသူဝ်ႇ ဢဝ်မႃးဢီႈသင် တူႉတႅၵ်ႇတႅင်ႇၼိူင်း မၼ်းတိုၼ်းလႆႈလႃႈလႃႈ ပီႈၼွင်ႉႁဝ်းၶႃႈ။ ပီႈလႄႈၼွင်ႉ ၼွင်ႉလႄႈပီႈ တေမႃးၶေႉၶဵင်ႇ တူႉတႅၵ်ႇတႅင်ႇၼိူင်း ပႃႇရမီႇလႄႈ ဝႃႇသၼႃႇၵုသူဝ်ႇ မၼ်းလႆႈလႃႈလႃႈ မၼ်းယူႇတီႈၵူၼ်းၵေႃႉၼၼ်ႉ ႁူႉၸၵ်းႁဵတ်းႁၢင်ႈသၢင်ႈပွင် ႁူႉၸၵ်းဝႄႈတၢင်းမိူၵ်ႈတၢင်းလိူင် ႁူႉၸၵ်းၵျၢမ်ႇမႃႇၶတ်းၸႂ် ၵွပ်ႈပိူဝ်ႈဝႃႈ ၽွၼ်းလီၵုသူဝ်ႇ ဝႃႇသၼႃႇၵုသူဝ်ႇ ၽွၼ်းလီ ႁဝ်းႁဵတ်းႁၢင်ႈသၢင်ႈပွင်ၵႂႃႇယဝ်ႉ မၼ်းတေလႆႈထိူင်းဢိတ်းၼိုင်ႈမွင်ၵေႃႈ ၵေႃႈယႃႇပေၸႂ်လဵၵ်ႉ မီးတၢင်းၶတ်းၸႂ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူၵ်ႈတၢင်းလိူင်ႈၼၼ်ႉ ႁဵတ်းၵမ်းလဵဝ်လႆႈၵမ်းလဵဝ်ဢႃႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပၼ်ဢဵၼ်ပၼ်ႁႅင်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈသႅင်ႇမႄႈပႃႈမႃႇလီႇ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႇ တႃႈလူတ်ႉမႄႈထႃႈ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်း ယူႇတီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၵေႃႈ ၵႂႃႇတီႈသုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းၵျႃႇသပတေး ဝၼ်းၽတ်းတီႈ 3 ၼႂ်းလိူၼ်ႁူဝ်တီႈ 8။ ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်းၶႃႈတႄႉ ပဵၼ်လိူၼ် 8 တုတိယ လွင်ႈ 2 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ၊ သၵ်ႉၵရဵတ်ႈပီတႆး 2117 ၼီႈ၊ ပီဢင်းၵိတ်ႉ 2023၊ ပီၵေႃးၸႃႇ 1385 ၶု။ မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ၊ ၵေႃႉၵိူတ်ႇပီပၢင်တၢႆး။ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ၊ ဢမ်ႇမျၢတ်ႈၼမ်ႉတွၼ်း ပူၼ်ႉပၢၵ်ႇၼႆလႄႈ မွင်မဵဝ်းၵေႃႈ တၢၼ်ႇတၢၼ်ႇယႃႇယႃႇ တေၸႃႉႁဵတ်းႁၢင်ႈသၢင်ႈပွင်လႆႈ။ ၵူၺ်းၼႃႇဝႃႈ မိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းပိၼ်ႈဝၼ်းပင်း လွင်ႈတႄႇၼႃႈႁိူၼ်းတႃယေး ပၢႆပေႃးပဵၼ်ၼႂ်းဝႃႇ ဢမ်ႇလီႁဵတ်းၼေႃႈ။ မၼ်းၵႅၼ်ႇၵၼ်ၼႄႇ တေႃႇၶူဝ်းလဵင်း ယူႇၵိၼ်ၵၼ် ပဵၼ်ၽူဝ်ပဵၼ်မေးၼႄႇ ယႃႇပေလႆႈႁဵတ်းလႃးလႃး ပီႈၼွင်ႉႁဝ်းၶႃႈ။ မၼ်းတေၽိတ်းၽိင်ႈထုင်း တၢင်းႁၢင်ႈလီၶိူဝ်းတႆးႁဝ်းဢေႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ ယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇတၢင်းတႂ်ႈဢေႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ဢမ်ႇလီႁဵတ်းပွႆးသိုပ်ႇၸတႃႇ တေႃႇဢႃႇယုဢသၢၵ်ႈပၼ် ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ တေၸႃႉၵႅၼ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉငိူင်ႉဝႄႈၼေႃႈ။ ယဝ်ႉၵေႃႈ မိူဝ်ႈၽုၵ်ႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းလႆႈမိူဝ်ႈၽုၵ်ႈၶႃႈ။ ဢွၵ်ႇတႃႇပႆတၢင်းၵႆလႆႈ ၸိူဝ်းၸႃႉပဵၼ်ၵူၼ်းလမ် ႁဝ်းပဵၼ်တၵႃႇ တေၵႂႃႇၵႃႉၵႂႃႇၶၢႆ ၵႂႃႇတီႈၼၼ်ႈတီႈၼႆႈ ပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၽုၵ်ႈ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇၽၢတ်ႇ 25 ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူႇၶႃႈ။ မိူဝ်ႈၽုၵ်ႈ ၶႂၼ်ၽႂ်ပၢႆႈ ႁွင်ႉၶႂၼ်ၶႂၼ်မႃးၶႃႈ။ ယဝ်ႉၵေႃႈ လွင်ႈၽုၵ်ႇသွမ်ႈၶႃႈလူး လွင်ႈတႃႇတီႈတေဢဝ်ၵိင်ႇဢဝ်ၵၢၼ် ပဵၼ်ပုၼ်ႈၽွၼ်းလီဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး ပဵၼ်ဝၼ်းမႁႃႇသရေႃးၵ ၺႃးလၢႆတိၼ်လၢႆမိုဝ်း တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ်လႆႈၶႃႈ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ မိူဝ်ႈၽုၵ်ႈၼေႃႈ။ ၶိင်ႇၼႃႇလီႇ ၵွင်းမွင်းယၢမ်းပႄႉလုၵ်ႈဝၼ်း မိူဝ်ႈၽုၵ်ႈဢေႃႈ။ ၵၢင်ၼႂ် 9 မူင်း တေႃႇပေႃးထိုင် 10 မူင်းၶႂၢႆး ၽွင်းယၢမ်းၼၢင်း ဢသမုၶီႇ လႆႈပုင်ႇၼႃႈ ပဵၼ်ၽူႈလီၽူႈလဝ်ႈ။ ၵၢင်ဝၼ်းတဵင်ႈ 12 ၼၢႆႇ တေႃႇပေႃးထိုင် ဝၢႆးမူင်းၶႂၢႆး ဝၢႆးမူင်းၶႂၢႆးၶႃႈၼေႃႈ။ ပဵၼ်ၽွင်းယၢမ်းၸဝ်ႈၶုၼ်သိၵျႃး ပေႉယၢၼ်သူႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ႁဝ်းတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၽႆးၸပ်းတဵၼ်းတႆႈလႆႈ ၸမ်ၸမ်ၼႆႉၵေႃႈ မီးဝၼ်းၸၼေႇ ဝၼ်းသဝ်တီႈ 5 ဝၼ်းတၼင်းလႃႇ ဝၼ်းၸၼ်တီႈ 7 ဝၼ်းပုတ်ႉထႁူး ဝၼ်းပုတ်ႉတီႈ 9 ဢွၼ်တၢင်းတီႈတေထိုင်လိူၼ် 8 တုတိယ လွင်ႈ 8 ၶမ်ႈၼႆႉၼေႃႈ ၸမ်ၸမ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ယူႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇၶႃႈဢေႃႈ။ ပေႃးမႃးၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ်ၶႃႈ ပီႈၼွင်ႉႁဝ်းၶႃႈ။ လူင်းၵႂႃႇတၢင်းဝၢၼ်ႈမႆႉငႄႉ လွႆၶေႃ ၶၢမ်ႈၶူဝ်ငွၵ်ႈၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ် တေယူႇၽၢႆႇၶႂႃမိုဝ်း ပူႇၸေႃႇလႆႈတီႈၼၼ်ႈၶႃႈ။ ၼွၵ်ႈဝဵင်းထႅင်ႈ ပီႈၼွင်ႉတၢင်းထမ်ႈပႃ ပီႈၼွင်ႉႁူၺ်ႈၽႃ ဝၢၼ်ႈလၵ်းထႆး မွၵ်ႇၸမ်ပေႇ ၵႂႃႇတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႇ ပေႃႈပူႇမိူင်းသုၵ်း ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼိူဝ်လွႆ တၢင်းဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႈၵႃႈ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ယူႇတီႈသႅင်ႇၼၢင်းသၢင်း လုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ မိူၼ်ၼင်ႇ ပေႃႈလဵင်ႉတၢင်းလွႆသုတဵပ်ႈၶႃႈ ပီႈၼွင်ႉတၢင်းသူၼ်သတ်း ၼွင်ႉယိင်းတီႈယူႇတၢင်းၸၢင်ႉၽိူၵ်ႇၶႃႈ ပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈတေၵႂႃႇပူႇၸေႃႇတီႈၵျွင်းဝတ်ႉၽြႃးသိင်ဢေႃႈ ဢဵၼ်းၼၼ်ႉတီႈတႄႇ 20 ၸုမ်းၶႃႈ ဝၼ်းၼၼ်ႉၵႂႃႇယဝ်ႉ ဢူဝ်ႈ ပီႈၼွင်ႉတႆးလၢႆၵေႃႉ ဢမ်ႇတၼ်းၶိုတ်းပိူၼ်ႈ ႁဝ်းၶႃႈၽႄမႅင်ႇပိူၼ်ႈၶႃႈ ဢလူဝ်းလူဝ်းလူဝ်း ၸႂ်တဵမ်လူၺ်ႈတၢင်းမဵတ်ႉတႃႇၼေႃႈ ၼင်ႇႁိုဝ်တေလႆႈၸွႆႈထႅမ်ပၼ်ပီႈၼွင်ႉတႆးၼႆလႄႈ ပေႃႈလဵင်ႉတၢၼ်ႇလီဢဝ်မႃးတင်းသဵင်ႈ ပိူၼ်ႈဢဝ်ၶႃႈ ၽႄပၼ်ပီႈၼွင်ႉတႆး ႁႂ်ႈလႆႈၵူဝ်းၵႆႇတႆႈၵၼ် ဝၼ်းလိူၼ်မူၼ်းဝၼ်းၶဝ်ႈဝႃႈ မိူဝ်ႈၽုၵ်ႈၼႆႉ ပိူၼ်ႈတေၵႂႃႇပူႇၸေႃႇမႃးဝႆႉထႅင်ႈ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈပိူၼ်ႈၵႂႃႇပၢတ်ႈၼိုင်ႈၵေႃႈ ၵမ်းႁႃႈၸုမ်း 10 ၸုမ်း 20 ၸုမ်းတႃႇသေႇ ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ တီႈမႄႈပႃႈဝၼ်းၼႃး ပေႃႈလုင်းၽူၼ်းၼၼ်ႉၼေႃႈ။ ပေႃးတေၵႂႃႇၽႂ်မႃးၽႂ် ၵႂႃႇၼႅတ်ႈမႃးၼႅတ်ႈ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၶႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီၼႆႉ မိူင်းတႆးလႄႈမိူင်းထႆး လိူၼ်လၢဝ်ၽဵင်ႇပဵင်းၵၼ်ယဝ်ႉၶႃႈ ပီႈၼွင်ႉႁဝ်းၶႃႈ။ လဵင်ႉၸဝ်ႈတီႈၸဝ်ႈတၢင်းၼႄႇ လိူၼ်မႂ်ႇလိူၼ်လွင်ႈၼႄႇ ဝၼ်းၽိတ်ႈဝၼ်းသိၼ်ဝၼ်းၽြႃးၼႄႇ ၽဵင်ႇပဵင်းၵၼ်ယဝ်ႉၶႃႈ။ မိူၼ်ၼင်ႇပီႈၼွင်ႉတၢင်းလွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵုင်း ပီႈၼွင်ႉၼမ်ႉၸၢင် မွၵ်ႇမႆႇ ၸႃႉၸိူဝ်းၼႆႉ မႃးတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်းမိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးၼႂ်းဝဵင်း ပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၶုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်တေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉတီႇ မေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလႆႈမၢၵ်ႇႁိၼ် ၼႃႈလိၼ်ပႅတ်ႈၼၼ်ႉၶႃႈ။ ဢၼ်ၼႆႉ တၢင်းမိူင်းတႆး ပီႈၼွင်ႉႁဝ်းၶႃႈၼေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ်ၼမ်ၼမ်ၶႃႈဢေႃႈ။ တီႈၶႃႈပေႃႈၸေးလေးပၢၼ်ၵဝ်ႇ ၽတ်းႁွမ်မႃးပဵၼ်တၢင်းၵျၢင်ႉၵမ် ၼပ်ႉယမ်ၶွင်ၵေႃႉလႂ်ၵေႃႉၼၼ်ႉၶႃႈဢေႃႈ။ လႆႈထွမ်ႇလႆႈယိၼ်းၶႃႈပေႃႈၸေးလေးဢေႃႈ ၶႅၼ်းတေႃႈၸႂ်ပိင်ႇၺႃႇ ပၢႆးႁူႉပၢႆးမေႃ တီႈပီႈၼွင်ႉႁဝ်းၶႃႈမီးယူႇၼၼ်ႉ ၸဵၼ်ႇၸႃးဝူၼ်ႉတူၺ်းယဝ်ႉၵေႃႈ ထတ်းသၢင်တႅပ်းတတ်းဢဝ်ၵေႃႉလဵဝ်ၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်ႈပၢင်းဢဝ် ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃး ဢၸရိယႃႇ ၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး လႆႈမီးတၢင်းမဵတ်ႉတႃႇတြႃး ၵျွႆႉလူင်းမႃး ၵျွတ်ႇမျွၵ်ႈပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ် မၢၵ်ႈမီးတူဝ်ႈတွၼ်း တၢင်းႁဵတ်းဢၢင်ႈသၢင်ႈပွင် ၵျၢမ်ႇမႃႇၶတ်းၸႂ် သၼ်ႇတႃႇၵၢင်ၸႂ် ဢႃႇလုပၢတ်ႈထၼႃႇ ၶွင်ၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုၵ်ႇ ၼင်ႇၵၢင်ၸႂ်ၵျိူၵ်ႈ ၵုသူဝ်ႇၽွၼ်းလီ မျႃႉထွၵ်ႈပျွၵ်ႈမျွၵ်ႈပၼ် ႁႂ်ႈၸဵဝ်းယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမႃႉ၊ မျႃႉ သြႃႇမျႃႉ၊ မျွၵ်ႈ သြႃႇမျွၵ်ႈ၊ ထွၵ်ႈ သြႃႇထွၵ်ႈ၊ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ယၢၼ်ၽၢတ်ႇၵၼ်ၵေႃႈ ယႃႇပေလိုမ်း၊ မိူင်းၼၼ်ႉၵေႃႈ ယႃႇလိုမ်းၵၼ်။ ၵၢင်ၸႂ်ၼၢင်းတႄႉ မီးဝႆႉၸိူင်ႉၼင်ႇၼၼ်၊ ၸၢႆးပီႈမၢဝ်ႇၼွင်ႉတၢမ်ၸႂ် ၼွင်ႉၽၢၵ်ႇႁူဝ်ၸႂ်ပၼ် ထိုင်ၵေႃႈယူႇယၢၼ်ၵႆ ဢေႃႈ ပီႈၸၢႆးႁၵ်ႉဢွႆႇ ႁႂ်ႈယုမ်ႇၸႂ် ၸွင်ႇသူၸၢႆးႁဝ်း မီးဝႆႉၸိူင်ႉၼင်ႇၼၼ် ၸႂ်ထိုင်မိူဝ်ႈႁၵ်ႉၵၼ် ယၢၼ်ၽၢတ်ႇၵၼ်ၵေႃႈ ယႃႇပေလိုမ်း ႁိုင်ၼၼ်ႉၵေႃႈ ယႃႇလိုမ်းၵၼ် ႁၼ်ၸႂ်ဝၢၼ်ႁႃ ပေႃးၸၢႆးတေပႅၵ်ႇၸႂ် ၸၢႆးပီႈမၢဝ်ႇၼွင်ႉတၢမ်ၸႂ် ၼွင်ႉၽၢၵ်ႇႁူဝ်ၸႂ်ပၼ် ထိုင်ၵေႃႈယူႇယၢၼ်ၵႆ ဢေႃႈ ပီႈၸၢႆးႁၵ်ႉဢွႆႇ ႁႂ်ႈယုမ်ႇၸႂ် ၸွင်ႇသူၸၢႆးႁဝ်း မီးဝႆႉၸိူင်ႉၼင်ႇၼၼ်